မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၵေႃႈၶႃႈၵေႃႈတၼ်းတေႃႈလဵဝ်ၼႆႉ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉ ၶႃႈတၼ်းၵေႃႈ ၶႅမ်ႉတႄႉၶႃႈ ၶႅမ်ႉတႄႉၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၶႃႈတၼ်းၵေႃႈ ၶႃႈတေဢွၵ်ႇမႃးတူၺ်းပၼ် မၢႆၽူင်းပေႃႈမႄႈပီႈၼွင်ႉၶဝ်။ ပေႃးဝႃႈၶႂ်ႈတူၺ်းၼႆၵေႃႈ မႃးထၢမ်လႆႈၶႃႈၼေႃႈ။ မႃးတူၺ်းမၢႆၽူင်းပၼ်ၶႃႈ ယဝ်ႉၵေႃႈ တူၺ်းၸူႇတူၺ်းၵိင်းၵေႃႈလႆႈ။ ၼႆၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉႁွင်ႉဝႃႈ ထၢဝ်ႉဝဵတ်ႉသုဝၼ်း ၼႆၶႃႈၼေႃႈ။ ထၢဝ်ႉဝဵတ်ႉသုဝၼ်း ထၢဝ်ႉဝဵတ်ႉသုဝၼ်း ၼႆၶႃႈ။ ၸဝ်ႈႁဝ်းၼႆႉ ပေႃးတူၺ်းၼႂ်းသိုၵ်းပိုၼ်း လႆႈဝႃႈပဵၼ်ၽူႈမီးပႃႇရမီႇ မီးဢမ်းၼၢတ်ႈ ၼိူဝ်ၽီတင်းသဵင်ႈၼႃႇ ၽီၵူႈမဵဝ်းၵူႈမဵဝ်း။ ၼႂ်းသိုၵ်းပိုၼ်းၵေႃႈဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉမီးမိူင်းၵူၼ်းၼၼ်ႉ ၸဝ်ႈႁဝ်းၼႆႉ ၸဝ်ႈပႃးၼႆႉ လႆႈပဵၼ်ၸိၵ်းၸွမ် ၽူႈဢွၼ်ႁူဝ် ၼႂ်းၵႃႈၽီတင်းသဵင်ႈ လႆႈဢွၼ်ဢဝ်ၽီသၢင်တင်းသဵင်ႈ ၶုၼ်ၽီၶုၼ်သၢင်တင်းသဵင်ႈသေလႄႈ မႃးဝႆႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လႆႈမႃးဝႆႈၽြႃးပဵၼ်ၸဝ်ႈ လၢႆပွၵ်ႈ လၢႆပွၵ်ႈၼႃႇ။ ၼႂ်းသိုၵ်းပိုၼ်း တႅမ်ႈဝႆႉၼႂ်းလိၵ်ႈပိတၵၢတ်ႈသၢမ်ၵွင် ၼႂ်းပပ်ႉထီႉ 3 ၼႃႈလိၵ်ႈ 23 ထိုင် 43 တႅမ်ႈဝႆႉဝႃႈ ၸဝ်ႈႁဝ်းလႆႈႁပ်ႉပုၼ်ႈၽွၼ်း ၼမ်းဢဝ်ၽီတင်းသဵင်ႈ မႃးဝႆႈၽြႃးပဵၼ်ၸဝ်ႈ။ ယဝ်ႉၵေႃႈ ၸဝ်ႈႁဝ်းၼႆႉ ၸဝ်ႈပႃးၼႆႉ လႆႈႁပ်ႉပုၼ်ႈၽွၼ်းတီႈၽြႃးပဵၼ်ၸဝ်ႈ ပဵၼ်သႃႇသၼႃႇ 5000 ၸဝ်ႈပႂ်ႉသႃႇသၼႃႇ ပဵၼ်ၸဝ်ႈပႂ်ႉပႃးထိင်း လူလွမ်သႃႇသၼႃႇ 5000 ပႂ်ႉပႃးသႃႇသၼႃႇ 5000 သေဢမ်ႇၵႃး လႆႈပႂ်ႉပႃး ၵႅဝ်ႈသႅင်ငိုၼ်းၶမ်းရတၼႃႇ ၵူႈလွင်ႈၵူႈမဵဝ်း။ ၵေႃႈ ၼႂ်းၸိုဝ်ႈၸဝ်ႈႁဝ်းမၢင်တီႈ လႆႈႁၼ်ဝႃႈ ၸဝ်ႈထၼပတိ ထၼပတိၼႆႉ ပွင်ႇဝႃႈ ၸဝ်ႈဢုပ်ႉပိူင်ႇ ၶူဝ်းၶွင်ငိုၼ်းၶမ်း ၸဝ်ႈဢၼ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ပေႃးတၢင်းမိူင်းၶႄႇ ၶဝ်ၵေႃႈႁွင်ႉၸဝ်ႈပႃးၼႆႉ ႁွင်ႉဝႃႈ เทพเจ้า เทพเจ้าแห่งโชคลาภ ပွင်ႇဝႃႈ ၸဝ်ႈႁဝ်းပဵၼ်ၸဝ်ႈ ဢၼ်ပၼ်လၢပ်ႈသပ်ႉပၵႃႇ ၽၢႆႇလၢပ်ႈလီ မီးလၢပ်ႈလီ ပၼ်ၽွၼ်း လွင်ႈၽၢႆႇလၢပ်ႈသပ်ႉပၵႃႇ လၢပ်ႈလီၶႃႈ ၸူၵ်ႈလီ လၢပ်ႈလီၶႃႈ။ ၼႂ်းတီႈမိူင်းၵျႃႇပၢၼ်ႇ ၵေႃႈလႆႈႁၼ်ဝႆႉ ၼႂ်းၵႂၢမ်းၵျႃႇပၢၼ်ႇဝႃႈ ပွင်ႇဝႃႈ ပဵၼ်ၸဝ်ႈဢၼ်မၢၵ်ႈမီးငိုၼ်းၶမ်းၼမ်လိူဝ်ပိူၼ်ႈ။ ၼႂ်းလိၵ်ႈပႃႇလိ ပေႃးဢၢၼ်ႇဢွၵ်ႇသဵင် ၵႂၢမ်းမၢၼ်ႈ ၵႂၢမ်းတႆး ဝေႇသသုဝုၼ်ႇၼ ၸိုဝ်ႈတၢင်းပႃႇလိ တႅမ်ႈဝႆႉ ၽၢႆႇလိၵ်ႈတႆးႁဝ်း ဢမ်ႇၼၼ်ၵေႃႈ လိၵ်ႈမၢၼ်ႈၶဝ် တႅမ်ႈဝႆႉဝႃႈ ၸဝ်ႈဝူၺ်ႇသ သုဝုၼ်ႇၼ။ ၸဝ်ႈဝူၺ်ႇသ ပွင်ႇဝႃႈပဵၼ်ၵူၼ်းၵႃႉ၊ သုဝုၼ်ႇၼ ပႄႇ ပွင်ႇဝႃႈ ၸဝ်ႈဢၼ်မီးၶမ်းၼမ်။ ပဵၼ်ၵူၼ်းၵႃႉႁႄလႄႈ မီးၼမ်တႄႉတႄႉ ၼႆၶႃႈ။ ယဝ်ႉၵေႃႈ ၼႂ်းသိုၵ်းပိုၼ်း လႆႈတႅမ်ႈဝႆႉဝႃႈ ၸဝ်ႈႁဝ်းပဵၼ်ၸဝ်ႈ ဢၼ်ဢမ်ႇထဝ်ႈဢမ်ႇတၢႆသေပွၵ်ႈ၊ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းလုတ်ႇလူမ်းႁေယူႇဝႆႉၵူၺ်း၊ ထူၺ်ႈၸႂ်ႁေယူႇဝႆႉ။ ပေႃးတွင်ႉမႆႈၵေႃႈ ပေႃးသုတ်ႇလူမ်းၵေႃႈ ဢိမ်ႇယဝ်ႉၶႃႈ။ ၸဝ်ႈႁဝ်းပဵၼ်ၵူၼ်း ၸဝ်ႈႁဝ်းပဵၼ်ၵူၼ်းၼႆၵေႃႈ ၸဝ်ႈႁဝ်းၵႂႃႇၼင်ႈတြႃး။ မိူဝ်ႈၵႂႃႇၼင်ႈတြႃးၼၼ်ႉ ယွၼ်းသူးဝႃႈ ႁႂ်ႈယႃႇပေတၢႆသေပွၵ်ႈ။ ၵျၢင်ႉမႃးပဵၼ်ႁဵင်ႁဵင်ပီ။ ၵူၺ်းၵႃႈ ၶုၼ်သိၵျႃးမႃးထၢမ်ဝႃႈ ၶႂ်ႈလႆႈသင်လႃႇ၊ ၵျၢင်ႉတြႃးပဵၼ်ႁဵင်ႁဵင်ပီယဝ်ႉ ယွၼ်းသင်လႃႇ။ ယွၼ်းလွင်ႈဢမ်ႇထဝ်ႈဢမ်ႇတၢႆသေပွၵ်ႈ။ ၶုၼ်သိၵျႃးၸင်ႇမိူဝ်းလၢတ်ႈတီႈၶုၼ်ၽူမ်း။ ၶုၼ်ၽူမ်းဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈ ပျမ်ႇမႃႇ၊ ၼႂ်းပႃႇလိဝႃႈ ပျမ်ႇမႃႇ။ ၶုၼ်ပျမ်ႇမႃႇၸင်ႇလူင်းမႃးပၼ်ၽွၼ်းၸဝ်ႈႁဝ်းဝႃႈ ၸဝ်ႈတေလႆႈႁပ်ႉၽွၼ်း ဢၼ်ၸဝ်ႈယွၼ်းဝႃႈ ဢမ်ႇထဝ်ႈဢမ်ႇတၢႆသေပွၵ်ႈယဝ်ႉ။ ပေႃးၸဝ်ႈႁဝ်းလႆႈႁပ်ႉၽွၼ်းယဝ်ႉ ၵူၺ်းၵႃႈ ၶုၼ်သၢင်ပျမ်ႇမႃႇၸင်ႇဝႃႈ ၼၼ်ႉၵေႃႈ ၸဝ်ႈႁဝ်း မိူဝ်ႈတေႁပ်ႉၽွၼ်းၼႆႉ တေလႆႈႁပ်ႉပၢၵ်ႇၶႃႈၶေႃႈၼိုင်ႈ။ ၶႃႈတေသင်ႇၸဝ်ႈႁဝ်းဝႃႈ ႁႂ်ႈၸဝ်ႈႁဝ်း ပႂ်ႉပႃးပၼ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ တဵမ်ရႁၢၼ်းသင်ႇၶႃႇ ၸဝ်ႈသၢင်ႇၸဝ်ႈၸၢင်း မုၼ်ၸဝ်ႈၶဝ် ဢၼ်ပဵၼ်ၸဝ်ႈသၢင်ႇသႃႇမၼေႇၶဝ် မုၼ်ၸၢင်းၶဝ် ၵႂႃႇၵျၢင်ႉၵႂႃႇၵမ်တြႃး ၼႂ်းထိူၼ်ႇၼႂ်းၶိူဝ်း ၼႂ်းႁူၺ်ႈၼႂ်းလွႆ ၵူႈတီႈၵူႈတၢင်း ၼႂ်းထမ်ႈၼႂ်းႁူး ၵူႈတီႈၵူႈတၢင်း။ ၸဝ်ႈႁဝ်းမီးပုၼ်ႈၽွၼ်း ၸီႉသင်ႇႁႂ်ႈၽီတင်းလၢႆ ၸွႆႈၵႅတ်ႇၶႄႁႄႉၵင်ႈပၼ် မုၼ်ၸဝ်ႈမုၼ်ၸၢင်းၸဝ်ႈသၢင်ႇ ဢၼ်ၵႂႃႇၵျၢင်ႉတြႃး ႁႂ်ႈလႆႈၵျၢင်ႉလႆႈငၢႆႈငၢႆႈလီလီ၊ ၽီႁၢႆႉယႃႇပေမႃးယႃႉ ၽီႁၢႆႉယႃႇပေမႃးၵဝ်း။ ၸဝ်ႈတေလႆႈပႂ်ႉပႃး ၵွင်းမူးဝတ်ႉဝႃးဢႃႇရၢမ်း ၵွင်းမူးၵၢၼ်ၵျွင်း ႁုၼ်ႇႁၢင်ႈၽြႃးပဵၼ်ၸဝ်ႈတင်းသဵင်ႈလႄႈ သႃႇသၼႃႇ 5000။ မိူဝ်ႈၶုၼ်သၢင်ပျမ်ႇမႃႇလၢတ်ႈၸိူင်ႉၼၼ် ၸဝ်ႈၼႆႉၵေႃႈၸင်ႇႁပ်ႉဝႃႈ ၶႃႈႁဝ်းယိၼ်းလီ ပႂ်ႉပႃးလူလွမ် ၽြႃးပဵၼ်ၸဝ်ႈ ႁႂ်ႈၸဝ်ႈရႁၢၼ်းၶဝ်ၸဝ်ႈ ၵႂႃႇၼႂ်းထိူၼ်ႇၼႂ်းၶိူဝ်း တြႃးလီလီငၢမ်းငၢမ်း။ ၸဝ်ႈႁဝ်းလႆႈႁပ်ႉဢဝ်ၽွၼ်းတီႈၶုၼ်သၢင်ပျမ်ႇမႃႇသေ ဝၢႆးၼၼ်ႉ ၸဝ်ႈႁဝ်းၵေႃႈလႆႈသိုပ်ႇသွၼ်ၵႃႇထႃႇ ဢဝ်ၵႃႇထႃႇမႃးလူႇတၢမ်တီႈၽြႃးပဵၼ်ၸဝ်ႈဝႃႈ ႁႂ်ႈႁေႃးၵႃႇထႃႇပုၵ်ႈၼႆႉ ၵႃႈပဵၼ်ၽီတင်းသဵင်ႈ တေမႃးယုမ်ႇယမ်ၽြႃးပဵၼ်ၸဝ်ႈ ၼပ်ႉထိုဝ်ၽြႃးပဵၼ်ၸဝ်ႈ တေဢမ်ႇယႃႉဢမ်ႇၵဝ်းၽြႃးပဵၼ်ၸဝ်ႈလႆႈၼႆ။ ၵႃႇထႃႇဢၼ်တီႈၸဝ်ႈပႃးၼႆႉ ဢဝ်မႃးလူႇၽြႃးပဵၼ်ၸဝ်ႈၵေႃႈ မိူၼ်ၼင်ႇဝႃႈ ဢႃႇတႃႇၼႃႇတိယသုတ်ႈ ၼႂ်းပရိၵီး လႄႈ ပပ်ႉပႃႇၸၼိယၵမ်ႇမဝႃႇ ဢၼ်လွတ်ႈ ဢၼ်ႇတရၢႆႇၵိၼ်း ဢၼ်ႇတရၢႆႇၵၢင်း ၽေးၵၢင်း မိူဝ်ႈၶိုၼ်ႈႁိူၼ်းမႂ်ႇလႄႈသင် မေးဝၢၼ်ႈမေးမိူင်းလႄႈသင် ယူႇဢမ်ႇလီၵိၼ်ဝၢၼ်လႄႈသင်ၼၼ်ႉ ဢၼ်ပိူၼ်ႈႁေႃးလိုပ်ႈ ပပ်ႉပႃႇၸၼိယၵမ်ႇမဝႃႇၼၼ်ႉ ၼႆႉၸဝ်ႈပဵၼ်ၽူႈၵေႃႉဢဝ်မႃးလူႇဝႆႉ ၼႂ်းပိုၼ်းတႅမ်ႈဝႆႉၸိူင်ႉၼၼ်။ ယဝ်ႉၵေႃႈ မိူဝ်ႈၸဝ်ႈႁဝ်းပဵၼ်ၵူၼ်း ၸဝ်ႈႁဝ်းပဵၼ်သထေး ၶၢႆၼမ်ႉဢွႆႈ ႁဵတ်းသူၼ်ဢွႆႈႁေ ၽုၵ်ႇတူၼ်ႈဢွႆႈ ႁဵတ်းသူၼ်ဢွႆႈႁေ ၽုၵ်ႇဢွႆႈႁေၵေႃႈ ၶိုၼ်းဢိတ်ႇၶၢႆၼမ်ႉဢွႆႈ ၶၢႆၼမ်ႉဢွႆႈၵတ်း ၼမ်ႉဢွႆႈဢိတ်ႇၶႃႈ။ ၵမ်းၼႆႉ ၵွပ်ႈပိူဝ်ႈၸဝ်ႈႁဝ်းပဵၼ်သထေးၶၢႆ လုၵ်ႈၼွင်ႉတပႄးၵေႃႈၼမ် ၵူၼ်းၸွႆႈၵေႃႈၼမ် မီးၼႆႉပဵၼ်သထေးလူင် မိူဝ်ႈပၢၼ်ၼၼ်ႉ မိူဝ်ႈပၢၼ်ပဵၼ်ၵူၼ်းလႆႈပဵၼ်သထေးလူင် ၵေႃႈၸင်ႇႁဵတ်းထႅင်ႈၶိူင်ႈဢိတ်ႇၼမ်ႉဢွႆႈ ၸၢၵ်ႈဢိတ်ႇၼမ်ႉဢွႆႈဢၼ်ယႂ်ႇယႂ်ႇ သေၵေႃႈ ဢဝ်ၵႂႃႇတမ်းဝႆႉတီႈၵူၼ်းၵိုၼ်းၵိုၼ်း သေၵေႃႈ ဢိတ်ႇၼမ်ႉဢွႆႈ ၽႂ်ၶႂ်ႈၵိၼ် ၵိၼ်တႃႇၼိုင်ႈၵိၼ် ၵိၼ်ၵူႈဝၼ်း ၵိၼ်ၵူႈၶိင်ႇ လႆႈတႃႇသေႇ ၵိၼ်လႆႈၵူႈၵေႃႉၵူႈၵူၼ်း။ ၸဝ်ႈႁဝ်းဢထိထၢၼ်ႇဝႃႈ တေႃႇၸူဝ်ႈဢသၢၵ်ႈၶႃႈ ၸၢၵ်ႈဢိတ်ႇၼမ်ႉဢွႆႈလမ်းၼႆႉ ၸၢၵ်ႈဢိတ်ႇၼမ်ႉဢွႆႈၸၢၵ်ႈဢၼ်ၼႆႉ ၵဝ်ၶႃႈတေလူႇတေႃႇၸူဝ်ႈဢသၢၵ်ႈ။ သင်ဝႃႈၽူႈလႂ်ၽႂ်မႃးၵိၼ် ၵေႃႈၵိၼ်လႆႈၵူႈၶိင်ႇၵူႈယၢမ်း ၵိၼ်လႆႈၵူႈၵေႃႉၵူႈၵူၼ်း ၶႃႈဝႆႉၸႂ်လူႇၼမ်ႉဢွႆႈယဝ်ႉၼႆသေ မၼ်းၸဝ်ႈလူႇတေႃႇၸူဝ်ႈ ၽိူဝ်ႇၸဝ်ႈႁဝ်းလႆႈတၢႆသေ ၼႂ်းပၢတ်ႈပၢၼ် ၼႂ်းၸၢတ်ႈပဵၼ်ၵူၼ်းၼႃႇ ပေႃးလႆႈတၢႆယဝ်ႉၼႆ ၸင်ႇလႆႈၶိုၼ်ႈမိူဝ်းပဵၼ်ၶုၼ် ၼႂ်းမိူင်းၸၼ်ႉတႃႇဝတိင်ႇသႃႇ လႆႈမိူဝ်းပဵၼ်ၶုၼ်ႁေႃၶမ်း လႆႈမိူဝ်းပဵၼ်ၶုၼ်ၽီ ယဝ်ႉၵေႃႈ လႆႈၶိုၼ်ႈပဵၼ်ၶုၼ်ႁေႃၶမ်း တီႈမိူင်းၼိၵ်ႈပၢၼ်ႇ ၸၼ်ႉထီႉသီႇ တႃႇဝတိင်ႇသႃႇ ၸတုမႁႃႇရဵတ်ႈ လႆႈၼင်ႈၸၼ်ႉထီႉသီႇ ပဵၼ်ၸဝ်ႈဢုပ်ႉပိူင်ႇ ၽွင်းငမ်းပဵၼ်ၶုၼ်ႁေႃၶမ်း ၼႂ်းမိူင်းၽီတီႈၼၼ်ႈ ယူႇသဝ်းမႃးတေႃႇထိုင်ပၢၼ်ဝၼ်းမိူဝ်ႈၼႆႉၼႆၶႃႈ။ ၶွၼ်ႉဢၼ်ၸဝ်ႈႁဝ်းယိပ်းဝႆႉၼႆႉ ပဵၼ်ၶွၼ်ႉပုၼ်ႈတႃႇ ပေႃႉၽီ ဢၼ်ပဵၼ်ၽီႁၢႆႉတင်းသဵင်ႈ။ သင်ဝႃႈၽီႁၢႆႉ ၽီဢမ်ႇလီ သင်ဝႃႈၽီမႃးယႃႉၵဝ်းၵူၼ်းလႂ် ႁဵတ်းမိူၵ်ႈၵူၼ်းလႂ် ဢမ်ႇၼၼ်ၵေႃႈ ၽီမႃးၵဝ်းရႁၢၼ်းၸဝ်ႈသင်ႇၶႃႇ ဢၼ်ၵျၢင်ႉတြႃးၼႂ်းထိူၼ်ႇၼႂ်းၶိူဝ်းၼႆႉ ၸဝ်ႈႁဝ်းတေဢဝ်ၶွၼ်ႉဢၼ်ၼႆႉ ပေႃႉ ၶွၼ်ႉဢၼ်ၼႆႉ ပေႃႉၼႆႉၼႆႉ မၼ်းပဵၼ်ၶွၼ်ႉၽိသဵတ်ႇ မၼ်းပဵၼ်ၶွၼ်ႉၽိသဵတ်ႇ ႁဵတ်းလႄႈ ပေႃးပေႃႉၼႆႉ ၽီၼႆႉၶဝ်ၵူဝ်ၼႃႇ ၵႃႈပဵၼ်ၽီႁၢႆႉ ၽီဢမ်ႇလီ မဵဝ်းဢမ်ႇလီတင်းသဵင်ႈၼႆႉ ႁႃလၢႆႈၶဝ်ႈၵႂႃႇၼႂ်းၸိူၵ်ႈၼႆႉၵမ်းလဵဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈၼၼ်လႄႈ ထုၵ်ႇလီၵူဝ်းၵႂၢႆႇ ၸဝ်ႈႁဝ်း ပေႃးႁဝ်းၵူဝ်းၵႂၢႆႇၼႆႉ ႁဝ်းလူဝ်ႇၵူဝ်းၵႂၢႆႇဝႆႉ တီႈႁေႃတီႈႁိူၼ်းႁဝ်း တီႈလၢၼ်ႉၵႃႉတၢင်းၶၢႆႁဝ်း ယဝ်ႉၵေႃႈ တေၵႃႉမျၢတ်ႈၶၢႆမၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင် ႁဝ်းၶႃႈႁဵတ်းတီႈၵျွင်းႁဝ်းၶႃႈၼႆႉ လၢႆးႁဵတ်းသမ်ႉ ဢဝ်တိၼ်သပိတ်ႈ တိၼ်သပိတ်ႈ တင်းၽႃႇသပိတ်ႈႁဵတ်း ၵမ်းၶႃႈတေၼႄဝႃႈ တိၼ်သပိတ်ႈပဵၼ်ႁိုဝ် လႄႈ ၽႃႇသပိတ်ႈပဵၼ်ႁိုဝ်။ ဢၼ်ၼႆႉပိူၼ်ႈႁွင်ႉဝႃႈ ၽႃႇသပိတ်ႈ ဢဝ်ၼႆႉႁဵတ်း ဢၼ်ၼႆႉႁွင်ႉ တိၼ်သပိတ်ႈ ဢၼ်ၼႆႉႁွင်ႉ တိၼ်သပိတ်ႈၶႃႈၼေႃႈ။ ၼႂ်းတီႈမိူင်းထႆးၼႆႉ ပေႃးတူၺ်းၼႂ်းတီႈမိူင်းထႆးၼႆႉ ၶဝ်ၸဝ်ႈယုမ်ႇမႃး တႄႇမိူဝ်ႈမိုၼ်းသိုၼ်းၵွၼ်ႇၶႃႈ တႄႇမိူဝ်ႈမိုၼ်းသိုၼ်းၵွၼ်ႇ။ မိူဝ်ႈၵွၼ်ႇၼႆႉ ပေႃးလုၵ်ႈဢွၼ်ႇၼွၼ်းႁႆႈ ၼႃႇ ပေႃးလုၵ်ႈဢွၼ်ႇၼွၼ်းႁႆႈ ပိူၼ်ႈဢဝ်ၼႆႉဝႆႉတီႈဢူႇၶဝ်ၶႃႈ ၼႃႇ ပိူၼ်ႈဢဝ်ၼႆႉဝႆႉတီႈဢူႇၶဝ် လုၵ်ႈဢွၼ်ႇၼၼ်ႉ ၼွၼ်းဢမ်ႇႁွင်ႉဢမ်ႇႁႆႈ လုၵ်ႈဢွၼ်ႇၼၼ်ႉ ယူႇလီၵိၼ်ဝၢၼ် ယႂ်ႇသုင်မႃးၵႃႈမႃး ဢမ်ႇပဵၼ်သင် ဢမ်ႇမီးယေႃးၵႃႇသင် ၼွၼ်းၵေႃႈဢမ်ႇႁွင်ႉဢမ်ႇႁႆႈ။ တိုၵ်ႉထၢႆႇထွတ်ႈသူတ်းယူႇ။ แป๊บนึง ถ่ายทอดสด ก็ ၵေႃႈဝၢင်းတီႈတဵၼ်ႉတူၺ်းၵွၼ်ႇၼႃႇ ပေႃးဝႃႈမၼ်းယင်းလိူဝ်ယူႇ တေပၼ်ၼႆႉႁွမ်ၵႂႃႇၶၢႆပပ်ႉ။ ယဝ်ႉၵေႃႈ ပေႃးလုၵ်ႈဢွၼ်ႇႁႆႈၵၢင်ၶိုၼ်းၵေႃႈ ဢဝ်ဝႆႉတီႈဢူႇၶဝ် လုၵ်ႈဢွၼ်ႇတေဢမ်ႇႁႆႈ။ ပေႃးဝႃႈဢဝ်ႁွႆႈၶေႃးၼႆၵေႃႈ လုၵ်ႈဢွၼ်ႇၵေႃႈလွတ်ႈၽေး။ ၼႆႉပဵၼ်တၢင်းယုမ်ႇယမ်ၵူၼ်းမိူဝ်ႈၵူႈပွၵ်ႈ။ သဵင်ႈၵႃႈ မိူဝ်ႈၵေႃႇၸႃႉပေႃႇမႃး တီႈၵျွင်းထႆး ပိူၼ်ႈႁွင်ႉဝႃႈ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ၼၶွၼ်းသဝၼ် ၸဝ်ႈသြႃႇ ဝတ်ႉ ၽူဝ်းထွင်းၼႃႇ ၵႂၢမ်းထႆး ဝတ်ႉမႄႈၺွင်ႇၶမ်းၼႃႇ ၵျွင်းမႄႈၺွင်ႇၶမ်း။ မိူဝ်ႈၼၼ်ႉၼႆႉ ပဵၼ်ၵျွင်းၼႂ်းထိူၼ်ႇ ၵျွင်းၼႂ်းထိူၼ်ႇၶႃႈ ၵျွင်းၼႂ်းထိူၼ်ႇ ၵျွင်းဝၢၼ်ႈၼွၵ်ႈ။ ၸဝ်ႈသြႃႇသမ်ႉ ၶႂ်ႈၵႂႃႇႁဵတ်းၵျွင်းတီႈၼၼ်ႈ ၵူၼ်းဝၢၼ်ႈၵေႃႈၼမ် တၵႃႇၵေႃႈၵိုၼ်း ၶဝ်ႈၼမ်ႉတၢင်းၵိၼ်ၵေႃႈလိူင်ႇ ၵူၺ်းၵႃႈ ၵႂႃႇႁဵတ်းၵျွင်းၼႆႉ ဢမ်ႇလႆႈၶႃႈ။ ပေႃးရႁၢၼ်းပႃးလႂ်ၵႂႃႇယူႇၵေႃႈ ဢမ်ႇယူႇလႆႈႁိုင်ၵေႃႈ လွၼ်ႉၵႂႃႇတိၵ်းတိၵ်း။ ပေႃးၽႂ်ၵႂႃႇယူႇၵေႃႈ ဢမ်ႇလႆႈႁိုင် ယူႇဢမ်ႇလႆႈႁိုင် ႁႂ်ႈလွၼ်ႉပႅတ်ႈ။ ၵမ်းၼႆႉ ၸဝ်ႈသြႃႇပႃးၼႆႉၼႆႉ ပဵၼ်ၸဝ်ႈဢၼ်ၵျၢင်ႉတြႃး ၼင်ႈသမႃႇထိလီ ၵျၢင်ႉလီၵမ်လီ ၵႂႃႇယူႇၵႂႃႇသဝ်း ႁႄႉဢဝ်ၸႂ်ႉတၵႃႇမႃးႁဵတ်းၵျွင်း။ ပေႃးတၵႃႇမႃးႁဵတ်းၵျွင်း တၵႃႇၵေႃႈတူၵ်းတၢႆ ၵူၼ်းႁဵတ်းၼၼ်ႉ လၵ်ႉသမႃးၼၼ်ႉတၢႆ ပဵၼ်ႁႄတၢႆ။ ၼၢဝ်ႁေတၢႆ ပဵၼ်ႁေတၢႆ။ ၵမ်းၼႆႉ ၽႂ်ၶဝ်ႁဵတ်းၵျွင်းၼႆႉ ဢမ်ႇယဝ်ႉလႆႈ ပိူၼ်ႈမႃးႁဵတ်းၶႃႈ။ ပေႃးႁဵတ်းၵေႃႈ တၢႆတိၵ်းတိၵ်း တၵ်းၵမ်းၵွင်ႉတၢႆ ၵွင်ႉတၢႆ ၵမ်းတူၵ်းတၢႆ ၵမ်းပဵၼ်တၢႆ။ ၸဝ်ႈသြႃႇၸင်ႇၼင်ႈသမႃႇထိ ထၢမ်ဝႃႈ ၵွပ်ႈလွင်ႈသင်လႄႈ ႁဝ်းႁဵတ်းၵျွင်းတီႈၼႆႈဢမ်ႇလႆႈ ၵွပ်ႈလွင်ႈသင်ၶႃႈလႃႇ။ ထၢမ်ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇၸဝ်ႈၽီမျၢတ်ႈ မႃးလၢတ်ႈ မႃးပွင်ႇပၼ်ၸဝ်ႈႁဝ်းသေၵမ်း။ ႁဝ်းၸဝ်ႈၶႂ်ႈႁူႉၶႂ်ႈႁၼ်ဝႃႈ ၵွပ်ႈသင် ယွၼ်ႉသင် ႁဵတ်းၵျွင်းဢမ်ႇလႆႈ ၼႆသေလႄႈ ၼင်ႈတြႃးယူႇ ၼႂ်းထိူၼ်ႇၼႂ်းၶိူဝ်းတီႈၼၼ်ႈ။ မိူဝ်ႈၸဝ်ႈႁဝ်းၽႃႇဝၼႃႇ ၼင်ႈတြႃးယူႇၼၼ်ႉ ၸင်ႇမီးၸဝ်ႈထၢဝ်ႉဝဵတ်ႉသုဝၼ်းၼႆႉၶႃႈ ပေႃႇမႃးၶႃႈ။ ဝဵတ်ႉသုဝၼ်းၼႆႉ ပေႃႇမႃးၵေႃႈ မႃးလၢတ်ႈဝႃႈ ၸဝ်ႈႁဝ်းၶႃႈ တီႈလႂ်ၽီႁၢႆႉၽီၵျၢမ်း တီႈလႂ်ပိူၼ်ႈၼိၵ်ႈၸၢၵ်ႈ ၽေးၶဵၼ်ၼမ်ၼႃႇ တီႈလႂ်တၢင်းမႆႈတၢင်းႁွၼ်ႉၼမ်ၼႃႇ ၸဝ်ႈႁဝ်းဢဝ်လိၼ်ၼႃး ဢဝ်လိၼ်ၼႂ်းၼႃးၶႃႈၼေႃႈ။ ပေႃးထၢမ်ဝႃႈ တူင်ႈၼႃးၽႂ်လီ ထၢမ်ၵူၼ်းဝၢၼ်ႈၼႃႇ တူင်ႈၼႃးၽႂ်လီလႄႈပိူၼ်ႈ ၵူၼ်းဝၢၼ်ႈႁူႉဝႃႈ တူင်ႈၼႃးၵေႃႉၼၼ်ႉၶႃႈလီ ၼႃးလီၼႃႇ လိၼ်ၼႃးလီၶႃႈၼေႃႈ။ ၵမ်းၼႆႉ ပိူၼ်ႈသမ်ႉထၢမ်ထႅင်ႈဝႃႈ သူၼ်ၽႂ်လီလႄႈပိူၼ်ႈ ၵေႃႉလႂ်မီးသူၼ်လီ သူၼ်လီဢၼ်ဝႃႈၼၼ်ႉ ၽုၵ်ႇသင်ၵေႃႈ မၢၵ်ႇပူင်းႁူင်းၵွၼ်ႈၼၼ်ႉၶႃႈၼႃႇၼေႃႈ။ ၼၼ်ႉၼႃႇ ပိူၼ်ႈႁွင်ႉသူၼ်လီ။ ၵမ်းၼႆႉ ပေႃးႁူႉဝႃႈ ၼႃးၵေႃႈ ၼႃးလီလႆႈဢႃႉ သူၼ် ပိူၼ်ႈၸင်ႇၵႂႃႇယွၼ်း ဢဝ်တဵၼ်းႁွမ်တႆႈႁေၵေႃႈ ယွၼ်းဢဝ်လိၼ်ၼႂ်းၼႃးၵၼ်ၼၼ်ႉ ယဝ်ႉၵေႃႈ ယွၼ်းဢဝ်လိၼ်ၼႂ်းသူၼ်တီႈၼၼ်ႈ ဢၼ်ဝႃႈၼႃးလီ သူၼ်လီၼၼ်ႉ ပိူၼ်ႈဢဝ်မႃးၼွၵ်ႈလွၵ်းၵၼ် လိၼ်လီ ၼႃးလီ လိၼ် ၼႃးၵေႃႈလီ ၼႃးၵေႃႈ လိၼ်ၼႃးလီၶႃႈၼေႃႈ။ ၼႃးၵေႃႈ လိၼ်ၼႃးလီ သူၼ်ၵေႃႈ သူၼ်လိၼ်လီ လိၼ်သူၼ်လီ လိၼ်ၼႃးလီၼၼ်ႉ ပိူၼ်ႈဢဝ်မႃးၼွၵ်ႈလွၵ်းၵၼ်ႁေ ၼွၵ်ႈလွၵ်းၵၼ်ၼႃႇ ၼႆၸင်ႇၵွႆႈ ၽၵ်းၽိူင်းသႂ်ႇၶႃႈ။ ၽိူင်းၼႆႉ ပဵၼ်တူၼ်ႈၶဝ်ႈၼၼ်ႉၼႃႇ။ ၽၵ်းၽိူင်းသႂ်ႇႁေၵေႃႈ ၼွၵ်ႈ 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 ႁႂ်ႈၼဵဝ်ၼဵဝ်။ ပေႃးၼွၵ်ႈပဵၼ်လိၼ်ၼဵဝ်ယဝ်ႉၼႆ ပိူၼ်ႈၸင်ႇၵွႆႈပၼ်ႈႁဵတ်းႁၢင်ႈ ၸဝ်ႈပႃးၼႆႉဝႆႉၶႃႈ။ ၸဝ်ႈပႃးၼႆႉၼႆႉ ၽၢင်ႁၢင်ႈတႄႉ ပဵၼ်ႁိုဝ် ၽႂ်ၽႂ်ဢမ်ႇႁူႉႁေၵေႃႉၶႃႈလူးၼႃႇ။ ၽၢင်ႁၢင်ႈၸဝ်ႈ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းႁၢင်ႈလီ ႁၢင်ႈလဝ်းသေၶႃႈၵေႃႈယဝ်ႉ ၵူၺ်းၵႃႈ ဢၼ်ပိူၼ်ႈပၼ်ႈဢွၵ်ႇမႃးပဵၼ်ႁၢင်ႈ ၵူၼ်းယိပ်းၶွၼ်ႉယႂ်ႇယႂ်ႇသုင်သုင်ၼႆႉ ပိူၼ်ႈတူၺ်းႁႂ်ႈလီၵူဝ်ၵႃႈႁိုဝ်ၼႃႇၼေႃႈ။ ၶႂ်ႈပၼ်ႈႁိုဝ်ၵေႃႈလႆႈ။ တီႈမိူင်းၵျႃႇပၢၼ်ႇတႄႉၵေႃႈ ပိူၼ်ႈပၼ်ႈဝႆႉႁၢင်ႈပဵၼ်ၵူၼ်းၸၢႆးႁၢင်ႈလီႁၢင်ႈလီၵူၺ်း။ တီႈမိူင်းၶႄႇၵေႃႈ ပိူၼ်ႈပၼ်ႈဝႆႉႁၢင်ႈၵူၼ်းၸၢႆးႁၢင်ႈလီႁၢင်ႈလီ ပုမ်ထူတ်ႉထူတ်ႉ ဝၢၼ်ႇႁူယႂ်ႇယႂ်ႇ ၵၢင်းၵေႃႈယႂ်ႇ ၼႃႈၽၢၵ်ႇၵေႃႈယႂ်ႇ ၵႅမ်ႈၵေႃႈယႂ်ႇ ဝၢၼ်ႇႁူၵေႃႈယႂ်ႇ ယဝ်ႉၵေႃႈ ပုမ်ထူတ်ႉၶႃႈ။ ဢၼ်ပၼ်ႈဝႆႉတီႈမိူင်းၶႄႇတႄႉ ၸဝ်ႈပႃးငိုၼ်း ၸဝ်ႈပႃးၶမ်းၼႆႉ မၼ်းယူႇတီႈၵူၼ်းပၼ်ၵူၺ်း။ ၽႂ်ၶႂ်ႈပၼ်ၸိူင်ႉႁိုဝ်ၵေႃႈပၼ်ၼႃႇ။ တီႈမိူင်းၼေႇပၢၼ်ႇၵေႃႈပဵၼ်မဵဝ်းၵူၺ်း၊ တီႈမိူင်းၵျႃႇပၢၼ်ႇၵေႃႈပဵၼ်မဵဝ်း၊ တီႈမိူင်းၶႄႇၵေႃႈပဵၼ်မဵဝ်း။ တီႈမိူင်းၶႄႇတႄႉ ပဵၼ်ၵူၼ်းႁဝ်းၼႆႉ ပုင်ႇၸၢမ်ႇၵူၼ်းႁဝ်းတႄႉတႄႉၵူၺ်း။ ၵူၺ်းၵႃႈ တီႈမိူင်းထႆးသမ်ႉ ႁၢင်ႈပဵၼ်ႁၢင်ႈၽီလူးဝႆႉ ၵွပ်ႈပိူဝ်ႈပိူၼ်ႈပၼ်ႈဝႃႈ ၵွပ်ႈပိူဝ်ႈၸဝ်ႈပဵၼ် ဢၼ်ပေႉၽီတင်းသဵင်ႈလႄႈ ႁဵတ်းႁၢင်ႈမိူၼ်ၸိူင်ႉၼႃႈၵူဝ် ၼႃႈၵူဝ်ၼၼ်ႉၵၼ်ၼေႃႈ။ ႁဵတ်းႁၢင်ႈၵူၼ်းၸၢႆးၵေႃႉယႂ်ႇယႂ်ႇသုင်သုင် ၶိူင်ႇၶိူင်ႇၶမ်ႈၶမ်ႈ ၸုၵ်းႁေ ယိပ်းၶွၼ်ႉဝႆႉၼၼ်ႉၼေႃႈ။ ဢၼ်ၼႆႉပဵၼ်လွင်ႈပၼ်ႈၶိုၼ်ႈမႃးၵူၺ်း၊ ႁၢင်ႈတႄႉတႄႉလႆႈပၼ်ႈႁေၵေႃႈလႆႈၶႃႈၼေႃႈ။ ၵူၺ်းဝႃႈ ပေႃးႁဝ်းဢဝ်မႃးဢဝ်တီႈမိူင်းထႆးမိူဝ်းၼႆ တေထွတ်ႈတေမျၢတ်ႈၶႃႈၼေႃႈ။ ပဵၼ်ဢၼ်ထွတ်ႈဢၼ်မျၢတ်ႈ ဢဝ်မိူဝ်းဝႆႉတီႈႁိူၼ်းႁဝ်း ဢဝ်ဝႆႉတီႈလၢၼ်ႉႁဝ်းၼႆ တေထွတ်ႈတေမျၢတ်ႈၶႃႈ။ တေပေႉမဵဝ်းဢမ်ႇလီတင်းသဵင်ႈၶႃႈ။ ပေႃးႁဝ်းဢဝ်မိူဝ်းဝႆႉၼႆၼႃႇ မၼ်းတေပေႉမဵဝ်းဢမ်ႇလီ။ ပိူၼ်ႈၼိၵ်ႈၼၢမ်ႇႁဝ်းဢႃႈ ပိူၼ်ႈပေႉၵိၼ်ႁဝ်းဢႃႈ ပိူၼ်ႈၼိၵ်ႈၸၢၵ်ႈႁဝ်းဢႃႈ ၸိူင်ႉၼၼ် ႁဝ်းတေပေႉပိူၼ်ႈၶိုၼ်းမူတ်းဢႃႈ။ ပိူၼ်ႈၼိၵ်ႈၼၢမ်ႇႁဝ်းၵေႃႈ ႁဝ်းတေပေႉပိူၼ်ႈၶိုၼ်း၊ ပိူၼ်ႈပေႉၵိၼ်ႁဝ်း ႁဝ်းတေပေႉပိူၼ်ႈၶိုၼ်း၊ ပိူၼ်ႈႁဵတ်းႁဝ်းလိူတ်ႇမႆႈ ႁဝ်းၵေႃႈတေလႆႈႁဵတ်းပေႉပိူၼ်ႈၶိုၼ်း။ ပိူၼ်ႈႁဵတ်းဢမ်ႇလီတီႈႁဝ်းမဵဝ်းလႂ် ႁဝ်းတေလႆႈတွပ်ႇတႅၼ်းပိူၼ်ႈၶိုၼ်းလႆႈၵူႈမဵဝ်းဢႃႈ။ ႁဝ်းပေႃးႁဝ်းၵူဝ်းၵႆႇၸဝ်ႈထွတ်ႈၸဝ်ႈမျၢတ်ႈၼႆၶႃႈၼႃႇ ႁဝ်းလူဝ်ႇလႆႈၵူဝ်းၵႆႇၼမ်ၼမ်ၶႃႈ၊ ႁဝ်းလူဝ်ႇမႃးဢဝ်မိူဝ်းၼမ်ၼမ်။ ပေႃးၸဝ်ႈသြႃႇႁဵတ်းဢႃႈ ၼႆၵေႃႈၼႆႉ တီႈၵျွင်းဢၼ်ႁဵတ်းၶႃႈၼၼ်ႉၼႃႇ ပေႃးၽႂ်ၶႂ်ႈၶဝ်ႈတူၺ်းၵေႃႈ ၶဝ်ႈတူၺ်းၼႂ်းယူႇထုပ်ႉၵေႃႈလႆႈ။ ပေႃးပိူၼ်ႈႁဵတ်းၶိုၼ်ႈမႃးၼႆၵေႃႈ ပေႃးပိူၼ်ႈပၼ်ႈၶိုၼ်ႈမႃးၼႆ ၽီၼႆႉမႃးတီႈၸဝ်ႈသြႃႇၼၼ်ႉ မႃးၼႂ်းသမႃႇထိၼၼ်ႉ မႃးလၢတ်ႈၸဝ်ႈသြႃႇၼၼ်ႉ ပိူၼ်ႈပၼ်ႈၶိုၼ်ႈမႃး။ ပေႃးပၼ်ႈၶိုၼ်ႈမႃးၼႆ ပဵၼ်ဢူင်ႇလႅၵ်ႈၼႂ်းမိူင်းထႆးၼႆၶႃႈ၊ ပိူၼ်ႈတိုၵ်ႉၵႂႃႇလူႇၵႂႃႇဝႆႈၶႃႈ မိူဝ်ႈလဵဝ်ၼႆႉ။ မၼ်းပူၼ်ႉမႃးယဝ်ႉ ၶဝ်ဝႃႈ 400 ၸမ်ၸမ် 500 ပီၶႃႈ ဢၼ်ပိူၼ်ႈဢဝ်လိၼ်ပၼ်ႈၶိုၼ်ႈမႃးဢူင်ႇၼႆႉၶႃႈၼႃႇ မီးယူႇတေႃႇတေႃႈလဵဝ်ၶႃႈ ပဵၼ်လိၼ်ၶႃႈၼေႃႈ။ လင်ၸႃႉၶႃႈ ၶဝ်ႈတူၺ်းၼႂ်းယူႇထုပ်ႉၵေႃႈလႆႈၼႃႇ မီးၵူၼ်းၵႂႃႇလူႇၵႂႃႇဝႆႈ ၼမ်ဝႃႈၼမ်ဢႃႈၼႃႇ တီႈၵျွင်းၼႆႉၶႃႈၼေႃႈ ဝႃႈၵျွင်းၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ ထၢဝ်ႉဝဵတ်ႉသုဝၼ်းၼႆႉ ပေႃးပဵၼ်ၵႂၢမ်းမၢၼ်ႈတႄႉ ပေႃးပဵၼ်တႆးႁဝ်း ဢၼ် ၸၢင်းတႆး ၸဝ်ႈသၢင်ႇတႆး ပႃးတင်းတူဝ်ၶႃႈတႆးႁဝ်းၼႆႉၼႃႇ ဢၢၼ်ႇပႃႇလိၼႆႉ ဢၢၼ်ႇၸွမ်းမၢၼ်ႈၼႆလႄႈ ပိူၼ်ႈဢၢၼ်ႇဝႃႈ ၸဝ်ႈဝေႇသသုဝေႇ ပွင်ႇဝႃႈ ၶမ်းၼႆၵူၺ်း၊ ၵူၼ်းၵႃႉမီးၶမ်းၼမ်ၼႆၵူၺ်းၼေႃႈ။ ဢၼ်ထၢဝ်ႉဝဵတ်ႉသုဝၼ်းၼႆႉၵေႃႈ မၼ်းပဵၼ်ဢွၵ်ႇသဵင်ထႆးၶႃႈၼႃႇ၊ ဝဵတ်ႉၼႆႉၵေႃႈ ဝေႇသၼႆၶႃႈၼႃႇ၊ သုဝၼ်းၵေႃႈ သုဝုၼ်ႇၼၼႆၶႃႈၼႃႇၼေႃႈ။ ပဵၼ်ထႆးၼႆႉ ဢၢၼ်ႇမဵဝ်းၶႃႈ၊ ဢၢၼ်ႇပႃႇလိၼႆႉ မၼ်းမိူၼ်မၢၼ်ႈ၊ မၢၼ်ႈသမ်ႉဢၢၼ်ႇမဵဝ်းၶႃႈၼႃႇ၊ ဢၢၼ်ႇမိူၼ်ၵၼ်ၶႃႈ ၶဝ်သွင်မိူင်းၼႆႉၼႃႇ။ သုဝၼ်းၼႆႉ ၵႂၢမ်းမၢၼ်ႈဝႃႈ သုဝုၼ်ႇၼၼႆၶႃႈၼႃႇၼေႃႈ၊ သုဝုၼ်ႇၼ သုဝုၼ်ႇၼသႅမ်ႇၼႆႉ ပေႃးမၢၼ်ႈဝႃႈ သုဝုၼ်ႇၼၼႆႉ ၵူၼ်းထႆးဝႃႈ သုဝၼ်းၼႃႇ။ မၼ်း မိူင်းလႄႈမိူင်း ဢၢၼ်ႇမိူၼ်ၵၼ် ပႃႇလိၼႆႉၼႃႇ မိူၼ်ၵၼ်။ ဢၼ်ဢၢၼ်ႇမိူၼ်ၵၼ်တႄႉ သူၸဝ်ႈယင်းႁူႉလူး ႁဝ်းၶႃႈၼႃႇ၊ ႁဝ်းၶႃႈလၢတ်ႈဢၼ်လွင်ႈၸဝ်ႈၼႆႉၵွၼ်ႇ။ ၸဝ်ႈၼႆႉၼႆႉ ပေႃးဝႃႈမုၼ်ၸဝ်ႈၼၼ်ႉႁဵတ်းယဝ်ႉၼႆၵေႃႈ ၸဝ်ႈၼၼ်ႉၸင်ႇၵွႆႈသၢင်ႈၸႂ်ၶႃႈၼေႃႈ။ ၵမ်းၼႆႉ မိူဝ်ႈသၢင်ႈၸႂ်ၵေႃႈ ၸဝ်ႈသြႃႇၵေႃႈဝႃႈ ဢိူဝ်ႈ ၼႆၼႆၵေႃႈ တၵႃႇႁဝ်း မႃးၼႂ်းၼိမိတ်ႉႁဝ်း မႃးလၢတ်ႈႁဝ်း ႁႂ်ႈႁဝ်းႁဵတ်းႁၢင်ႈယဝ်ႉ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ႁဝ်းႁဵတ်းႁၢင်ႈၶိုၼ်ႈမႃးယဝ်ႉ။ ႁဝ်းတေသၢင်ႈၸႂ်ၵေႃႈ ၸဝ်ႈမႃးသၢင်ႈၸႂ်ပၼ် ႁႂ်ႈမီးၽုင်းတၶူဝ်းယႂ်ႇယႂ်ႇ ႁႂ်ႈတၵႃႇ ၵူၼ်းဝၢၼ်ႈၵူၼ်းၼႃး လႄႈပႃးတင်းႁဝ်းၸဝ်ႈ လႆႈဝႆႈလႆႈသႃ လႆႈပိုင်ႈပႃႇရမီႇၸဝ်ႈႁဝ်း ၵူႈလွင်ႈၵူႈမဵဝ်း ၵၢၼ်ငၢၼ်းႁႂ်ႈ လႅပ်ႈလွႆႉၵူႈမဵဝ်း ႁဝ်းႁဵတ်းၵျွင်းၵေႃႈႁႂ်ႈ ဢွင်ႇမႅင်ႇ ငၢႆႈငၢႆႈလီလီ ႁႂ်ႈလႆႈႁဵတ်းၵျွင်းယဝ်ႉၵေႃႈ ငၢႆႈငၢႆႈလီလီ ၵူၼ်းႁဵတ်းၵျွင်းလႃႈသမႃးၵေႃႈ ယႃႇပေၸဵပ်း ယႃႇပေၼၢဝ် ယႃႇပေပဵၼ်တၢင်းပဵၼ် ယႃႇပေတူၵ်းတၢႆထႅင်ႈ ႁႂ်ႈလႆႈႁဵတ်းၵႂႃႇ ယူႇလီၵိၼ်ဝၢၼ် ၽေးၵၢင်ႉယၢၼ်ၵၢင်ႉ ၵူႈၵေႃႉၵူႈၵူၼ်း ၸဵမ်ၵူၼ်းႁဵတ်းသူၼ်ႁဵတ်းၼႃး ၸဵမ်ၵူၼ်းၵႃႉၵူၼ်းၶၢႆ ၸဵမ်ၵူၼ်းဝၢၼ်ႈၵူၼ်းၼႃး ပႃးႁဝ်းၵူၼ်းၵျွင်း ၸဝ်ႈသၢင်ႇမုၼ်ၸၢင်းမုၼ်ၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ်ၵၼ်။ ပၢင်ၸဝ်ႈႁဝ်းမႃးသၢင်ႈၸႂ်ပၼ်ၼႆႉ မုၼ်ၸဝ်ႈၶိုၼ်းၼင်ႈသမႃႇထိ ဢဝ်ၼိမိတ်ႉ ပၢင်ၶိုၼ်း ၸဝ်ႈၶိုၼ်းမႃးသၢင်ႈၸႂ်ပၼ်ၶိုၼ်းၼႆဝႃႇ။ ၼႂ်းဢၼ်ၼႂ်းယူႇထုပ်ႉလၢတ်ႈဝႆႉတႄႉ ၵေႃႈသၢင်ႈၸႂ်ဝႆႉ ၵေႃႈၵူၼ်းတူဝ်လဵဝ်ၼႆႉ ပိူၼ်ႈၵႂႃႇဝႆႈၼႆႉ မီးၵူႈဝၼ်းၶႃႈၼႆႉ ၸဝ်ႈၼႆႉၼႃႇ။ ၵူၺ်းၵႃႈ တီႈၵျွင်းၼႆႉၵေႃႈ မိူဝ်ႈလဵဝ်ၵေႃႈလေႃႇ မိူဝ်ႈလဵဝ်ၼႆႉ လေႃႇဢွၵ်ႇမႃးပိူင်မၼ်းၶႃႈၼႃႇ၊ လေႃႇဢွၵ်ႇမႃးမိူၼ်ၼႆၶႃႈ။ မိူၼ်ၼၼ်ၶႃႈ ယုၵ်ႉၼႆႉၼႆႉ မီးၵူႈပိူင်ၵူႈပိူင်ၶႃႈၼႃႇ။ ပေႃးၶႂ်ႈၵႂႃႇပူႇၸႃႇတီႈၵျွင်းၼႆၵေႃႈလႆႈၼႃႇ။ မီးဢဝ်ၵႃႈၶၼ် 600 မိူဝ်းထိုင်ဢၼ်လၵ်းမိုၼ်ႇၼၼ်ႉၶႃႈ၊ 20,000 ၼႃႇ၊ 20,000 ပၢႆငိုၼ်းထႆးၼႆႉၶႃႈၼႃႇ။ မီးထိုင်လၵ်းမိုၼ်ႇ မီးထိုင် 50,000 60,000။ ပေႃးပဵၼ်လုၼ်ႈၵဝ်ႇၵဝ်ႇၵေႃႈ ၵႃႈထူၼ်ႈဢဝ်ၶႃႈၼေႃႈ၊ ပဵၼ်လၢႆ ပဵၼ်ၵႃႈႁိုဝ်ၵႃႈႁိုဝ်ၵမ်းလဵဝ်ၶႃႈၼေႃႈ။ မၼ်းပဵၼ်လွင်ႈယုမ်ႇယမ် ၵူၼ်းဢၼ်လႆႈသွင်ႇႁေၵေႃႈ ႁၼ်ၼႂ်းၸူင်းၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႃႈဝႃႈ ဢၼ်ၶႃႈၵႂႃႇလႆႈမႃးၼႆႉၵေႃႈ ဢၼ်ၸိူဝ်းဢၼ်သင်ႇဝႆႉၵေႃႈ ၸိူဝ်းဢၼ်သူၸဝ်ႈသင်ႇဝႆႉၼၼ်ႉၵေႃႈ မႃးဢဝ်လႆႈၶႃႈ။ မိူဝ်ႈလဵဝ်မၼ်းၵေႃႈ ႁွတ်ႈမႃးၶႃႈၼေႃႈ။ ၸိူဝ်းဢၼ်မီးတၢင်းယုမ်ႇယမ် ၶႂ်ႈၵူဝ်းၵႂၢႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႆၵေႃႈ မႃးဢဝ်လႆႈၶႃႈၼေႃႈ။ ႁဝ်းၶႃႈတေလၢတ်ႈ ပေႃႈမႄႈပီႈၼွင်ႉၶဝ် ပေႃးပိူၼ်ႈႁဵတ်းတၢင်ႇတီႈတႄႉ ယႃႇပေဢဝ်ၼႃႇ ယႃႇပေသိုဝ်ႉ ၵူဝ်ၺႃးၵူၼ်းဢမ်ႇလီႁဵတ်းဢိူဝ်ႈၼႃႇ။ ဢၼ်ပိူၼ်ႈႁဵတ်းမၢင်တီႈၼႆႉ ၶဝ်လၢတ်ႈလီၼၼ်ႉ ယႃႇပေဢဝ်။ လူဝ်ႇလႆႈဢဝ်ဢၼ်တီႈႁူႉငဝ်ႈႁူႉႁၢၵ်ႈ လႆႈႁူႉတီႈၵႂႃႇတီႈမႃး လူဝ်ႇလႆႈပူႇၸႃႇတီႈဢၼ်ပိူၼ်ႈႁဵတ်းမႅၼ်ႈၸွမ်းပၵ်းၸွမ်းပိူင်လႄႈ မုၼ်ၸဝ်ႈမုၼ်ၸၢင်းႁဝ်း တီႈၵဵင်းမႆႇ တီႈမိူင်းထႆးႁဵတ်းၼႃႇ။ ပေႃးၸိူင်ႉၼႆတႄႉ ပဵၼ်ၶွင်လီ။ ပေႃးပိူၼ်ႈႁဵတ်း ၶႃႈၵူၼ်းၵမ်ႈၽွင်ႈၼႆႉ မၼ်း ဢၼ်ပိူၼ်ႈဝႃႈ ၼိၵ်ႈၼၢမ်ႇၵၼ်ဝႃႈ ယႃႉၵၼ်ဝႃႈ ဢၼ်ၸိူဝ်းၼၼ်ႉၵေႃႈ မၼ်းမီးၶႃႈၼႃႇၼေႃႈ။ မဵဝ်းႁဵတ်းၸိူင်ႉၼႆ ႁူႉလီလီ ပေႃးတေပူႇၸႃႇ လူဝ်ႇလႆႈႁူႉတီႈမႃး တီႈၵႂႃႇတီႈမႃးလီလီ လူဝ်ႇလႆႈႁူႉပိုၼ်းမၼ်းလီလီ ၸိူင်ႉၼႆၶႃႈ ၼႃႇ တေလႆႈသပၢႆးၸႂ်ၶႃႈၼေႃႈ တေလႆႈတၢင်းၵျေႃႇၸႂ်သိူဝ်းၸႂ် ပေႃးႁဝ်းၶႃႈ ၶႂ်ႈၵူဝ်းၵႂၢႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆၵေႃႈဝႃႈ ၵႂၢမ်းဝႆႉၵေႃႈမီးၼႃႇ ၵႂၢမ်းဝႆႉၵေႃႈမီး။ ၵႂၢမ်းဝႆႉၵေႃႈလႆႈပႃးၶႃႈၼႃႇ။ ၼႂ်းပပ်ႉဢၼ်ၶႃႈႁဵတ်းဝႆႉ ၵႂၢမ်းဝႆႉၵေႃႈမီးပႃး ၵႂၢမ်းဝႆႉၵမ်းလဵဝ်ၶႃႈၼေႃႈ။ ၼႂ်းပပ်ႉၵႂၢမ်းဝႆႉၽြႃးၵေႃႈမီး ၼႂ်းပပ်ႉသူႇၵေႃႈမီး ၼႂ်းပပ်ႉ ၸီႇၼပၼ်ႇၶျွၼ်း ဢၼ်ဝႃႈၼၼ်ႉၵေႃႈမီးၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်ၵူၼ်းႁႃငိုၼ်းၼႃႇ ႁဝ်းၶႃႈလၢတ်ႈလွင်ႈႁႂ်ႈမီးငိုၼ်းမီးၶမ်း ပေႃးႁဝ်းၶႃႈ ၶႂ်ႈမီးငိုၼ်းမီးၶမ်း ပေႃးၼႆတႄႉ ႁဝ်းလူဝ်ႇၵူဝ်းၵႂၢႆႇၸဝ်ႈပႃးၼႆႉၶႃႈ။ ပေႃးၵူဝ်းၵႂၢႆႇၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ မၼ်းပဵၼ်ၸဝ်ႈဢၼ်သုင်သုတ်းၶႃႈ။ မၼ်းၸဝ်ႈၼႆႉ မၼ်းမီးၵိလေႇတ်ႇဢႃႈၶႃႈ။ ၵိလေႇတ်ႇမၼ်းမီးဢႃႈ တၼ်ႇႁႃႇၵိလေႇသႃႇၸဝ်ႈမီးႁႂ်ႈမီးဢႃႈ။ ၽြႃးပဵၼ်ၸဝ်ႈၼႆႉ မၼ်းပဵၼ်ဢၼ်သႂ် ထွတ်ႈဢၼ်မျၢတ်ႈၶႃႈ။ ပဵၼ်ၼပ်ႉထိုဝ်ဢဝ် လႆႈလွင်ႈထွတ်ႈလွင်ႈမျၢတ်ႈ လႆႈလွင်ႈၵတ်းယဵၼ်ၶျၢမ်းသႃႇ ႁွတ်ႈၵႂႃႇတီႈၵတ်းတီႈယဵၼ် တီႈၼိပ်ႉပၢၼ်ႇၶျၢမ်းသႃႇ ဢၼ်ဝႃႈၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးႁဝ်းၶႂ်ႈပတ်ႉၸုပၢၼ်ႇ မိူဝ်ႈလဵဝ်ယၢမ်းလဵဝ် ၶႂ်ႈမၢၵ်ႈၶႂ်ႈမီး ၶႂ်ႈလမ်ႉၶႂ်ႈရူၺ်းတူဝ်လဵဝ်ၼႆတႄႉ ႁဝ်းၶႃႈလူဝ်ႇၵူဝ်းၵႂၢႆႇၼႃႇ ဢၼ်မီးယူႇတူဝ်လဵဝ်ၼႆႉၶႃႈ။ ဢၼ်မီးယူႇတူဝ်လဵဝ်ၼႆႉ မိူၼ်ၸိူင်ႉၸဝ်ႈလႂ်ၼႆၶႃႈ တေလၢတ်ႈၼႄၼႃႇ။ ၸဝ်ႈဢုပၵုတ်ႈၶႃႈၼေႃႈ။ ၸဝ်ႈဢုပၵုတ်ႈၼႆႉၵေႃႈ တိုၵ်ႉမီးယူႇၶႃႈ ဢမ်ႇပႆႇတၢႆၶႃႈ။ ၸဝ်ႈဢုပၵုတ်ႈၼႆႉ မီး ဢၼ်ၼႆႉပဵၼ်ဢၼ် တိုၵ်ႉမီးယူႇတူဝ်လဵဝ်ၶႃႈ။ ပေႃးဝႃႈၵူၼ်းႁဝ်းၶႃႈ ၶႂ်ႈႁူႉလွင်ႈတႄႉတႄႉ ၸဝ်ႈဢုပၵုတ်ႈမီးဢမ်ႇမီးၼႆၵေႃႈ တူဝ်လဵဝ်ၼႆႉတိုၵ်ႉမီးယူႇၶႃႈ။ တီႈမႄႈႁွင်ႈသွၼ်ၶႃႈၼႃႇ တီႈမႄႈႁွင်ႈသွၼ် မီးၵူၼ်းၽၢၼ်ၵေႃႉၼိုင်ႈၶႃႈ။ ၽၢၼ်ၼႃႇ မၼ်းၽၢၼ်ၼႃႇ မၼ်းၽၢၼ်မႃးတင်ႈတႄႇၵိူတ်ႇ တေႃႇထိုင်ပေႃးထဝ်ႈၶႃႈၼႃႇ။ ၽၢၼ်ဢဝ်တင်ႈတႄႇၵိူတ်ႇ တေႃႇထိုင်ပေႃးထဝ်ႈ မၼ်းတေႃႇထဝ်ႈၼႃႇ မၼ်းထဝ်ႈၼႃႇ ႁဵတ်းၵေႃႈ မၼ်းၵေႃႈဝႃႈ ဢိူဝ်ႈ ယွၼ်းလႆႈဝႆႈ ၸဝ်ႈဢုပၵုတ်ႈႁႂ်ႈပွၵ်ႈၵေႃႈပေႃးၼႃႇ ဢမ်ႇယွၼ်းသင် တၢင်ႇမဵဝ်းဢမ်ႇယွၼ်း ပေႃးလႆႈဝႆႈၸဝ်ႈဢုပၵုတ်ႈႁႂ်ႈပွၵ်ႈၵေႃႈ တေလိုမ်းၸႂ်ၼႆၶႃႈ။ ၸဝ်ႈဢထိထၢၼ်ႇမဵဝ်းၼႆႉ ႁႂ်ႈယူႇ ႁႂ်ႈဢဝ်ၵျၢင်ႉတြႃး ၼင်ႈသမႃႇထိႁေ ၼပ်ႉမၢၵ်ႇႁေ ဝႆႈၽြႃးႁေ ၶၢမ်ႇသိၼ်ၶၢမ်ႇထမ်း ၼင်ႈသမႃႇထိ ၼပ်ႉမၢၵ်ႇ ဝႆႈၽြႃး ယၢတ်ႇၼမ်ႉႁႂ်ႈၼႆ ၵူႈဝၼ်း ၵူႈဝၼ်းဢႃႈ။ မီးဝၼ်းၼိုင်ႈဝႃႈ မီးဝၼ်းၼိုင်ႈဢႃႈ တီႈမႄႈႁွင်ႈသွၼ်ၼႆႉ ပေႃးၵႂႃႇတုင်းသွမ်းၼႆႉ ပိူၼ်ႈႁၢမ်ႈတွႆႇၸိင်းၸေႇဢႃႈ ၵၢင်ၼႂ်ၸဝ်ႉၼႆႉ တွႆႇ တိင်း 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 ၼႆႉ ပိူၼ်ႈတွႆႇၸိင်းၸေႇဢႃႈ။ ၵမ်းၼႆႉ မိူင်းမႄႈႁွင်ႈသွၼ် မိူဝ်ႈၵွၼ်ႇၼႆႉ မၼ်းၵေႃႈဢမ်ႇမီးၼႃႇလီႇ ၵႆႇၵေႃႈဢမ်ႇမီး ၵႆႇၵေႃႈဢမ်ႇလိူင်ႇ ၼႃႇလီႇၵေႃႈဢမ်ႇလိူင်ႇ။ မႄႈထဝ်ႈၼႆႉၵေႃႈ ထွမ်ႇသဵင်တွႆႇၸိင်းၸေႇ ႁႂ်ႈလုၵ်ႈၶွင်ၶဝ်။ ၵမ်းၼႆႉသမ်ႉ မၼ်းဝႃႈ ဢိူဝ်ႈ ပိူၼ်ႈမႃးတုင်းသွမ်းဢဝ်ၼႆ ၼႆ မႄႈထဝ်ႈၼႆႉ လွင်းသွမ်းၵူႈၼႂ်ၼႃႇ လွင်းသွမ်းၵူႈၼႂ်။ ပိူၼ်ႈမႃးတုင်းသွမ်းဢဝ်ၼႆ ၵဝ်လိုမ်းတိုၼ်ႇဢဝ်ၼႆ ၼႆ ၼႅတ်ႈလုၵ်ႈႁုင်ၶဝ်ႈၶႃႈဝႃႈ ၼႅတ်ႈလုၵ်ႈႁုင်ၶဝ်ႈ လုၵ်ႈႁုင်ၶဝ်ႈဢဝ်ၼႆ ပေႃးၶဝ်ႈသုၵ်းဢဝ်ၼႆၵေႃႈ ပေႃးၶဝ်ႈသုၵ်းဢဝ်ၼႆ တေလွင်းသွမ်းၼႆ ပႆပႂ်ႉလွင်းသွမ်းၼၼ်ႉၼႃႇၼေႃႈ။ ပေႃးၶဝ်ႈသုၵ်းဢဝ်ၼႆ ဝႃႈ ၵမ်းၼႆႉၶဝ်ႈသုၵ်းဢႃႈ ပေႃးၶဝ်ႈသုၵ်းဢဝ် တေၵႂႃႇလွင်းသွမ်းၵႂႃႇၼႆ။ ပေႃးမႄႈထဝ်ႈၼၼ်ႉ တၵ်းႁဵဝ်ႈလူင်းၵႂႃႇၼႆ လူင်းၶၼ်ႈလႆၵႂႃႇၼႆ မႅၼ်ႈႁႂ်ႈမိူဝ်ႈၸဝ်ႈသၢင်ႇဢွၼ်ႇ မႅၼ်ႈႁႂ်ႈမိူဝ်ႈၸဝ်ႈသၢင်ႇဢွၼ်ႇပႆမႃးပေႃးလီ။ မၼ်းၸဝ်ႈဝႃႈ ႁိူဝ်ႈ ၸဝ်ႈ ၸဝ်ႈ ဢၼ်မိူဝ်ႈၼႆႉ ၸဝ်ႈၸွႆႈမႃးပႃးလဵဝ်ၵူၺ်းလႃႈ။ ဢိူဝ်ႈ ဢၼ် ပိူၼ်ႈၸိူဝ်းၼၼ်ႉၼႃႇ ပူၼ်ႉၵႂႃႇဢဝ်ႁႃႉ ၶႃႈၼႆႉ တၼ်းလႆႈလွင်းၸဝ်ႈႁဝ်းၵူၺ်းၼၼ်ႉ ပေႃးၼၼ် ၸဝ်ႈသၢင်ႇပႃးၼၼ်ႉၵေႃႈ ၸဝ်ႈသၢင်ႇဢွၼ်ႇၵေႃႈ ၵိုတ်းႁေၵေႃႈ ဢဝ်သပိတ်ႈၸဝ်ႈတုင်းဢဝ်ၶဝ်ႈမႄႈထဝ်ႈ မႄႈထဝ်ႈၵေႃႈ ဝႆႈဢဝ်ၵုသူဝ်ႇႁေ ဝႆႈဢဝ်ၵုသူဝ်ႇႁေ မိူၼ် ၸဝ်ႈသၢင်ႇၵေႃႈ ပၼ်ပွၼ်းႁေၼႃႇ ၸဝ်ႈသၢင်ႇၵေႃႈ ပၼ်ပွၼ်းႁေ ပေႃးဝႃႈ မႄႈထဝ်ႈၶုပ်းဝႆႈ သႃႇထု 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 ၼႆၵေႃႈ ႁိူဝ်ႈ ၽိူဝ်ႇမႄႈထဝ်ႈယုၵ်ႉႁူဝ်ၶိုၼ်ႈမႃးၵေႃႈ ဢမ်ႇႁၼ်ဢဝ် ဢမ်ႇႁၼ်ဢဝ် ၸဝ်ႈသၢင်ႇၵေႃႈ ႁႃလၢႆၵႂႃႇ ၸဝ်ႈသၢင်ႇဢွၼ်ႇၶႃႈၼႃႇ ႁႃလၢႆၵႂႃႇ ၵမ်းၼႆႉ မႄႈထဝ်ႈၵေႃႈ ၶိုၼ်းႁိူၼ်းမႃး မႃးယူႇႁေ တႆႈတဵၼ်းႁေ ဝႆႈၽြႃးႁေ ၼပ်ႉမၢၵ်ႇၶၢမ်ႇသိၼ်ႁေ ယၢတ်ႇၼမ်ႉႁေ ၼင်ႈသမႃႇထိႁေ မိူင်းၵေႃႈသမ်ႉ ပႆႇပၢင်ႇလီ မႄႈထဝ်ႈၵေႃႈ ၼွၼ်းၶိုၼ်းၼႆႉ ၼွၼ်းၶိုၼ်း ပေႃးၼွၼ်းၶိုၼ်းၼေႃႈ ဢၼ်ၼႆႉ မီးတူဝ်တႄႉၶႃႈၼႃႇ။ ဢၼ်ၼႆႉတႄႉ ၸဝ်ႈသြႃႇႁဝ်းၵေႃႈ ပႆႇလွၼ်ႉ ၸဝ်ႈသြႃႇႁဝ်းၵေႃႈ ၶႂ်ႈတႃႇသေႇ ၸဝ်ႈသြႃႇၵေႃႈ တိုၵ်ႉမီးၶႃႈ။ ပေႃးဝႃႈ ၶႂ်ႈႁူႉလွင်ႈၼႆႉတႄႉ ၶႂ်ႈႁူႉမႃးၵမ်းလဵဝ် မိူဝ်ႈလဵဝ်ၼႆႉ တေလႆႈၼႄသၢၵ်ႈသေႇလၵ်းထၢၼ်လႆႈ တဵမ်တဵမ်ၵမ်းလဵဝ်။ ၸဝ်ႈသြႃႇႁဝ်းၵေႃႈ ပႆႇလွၼ်ႉ ၸဝ်ႈသြႃႇၵေႃႈလၢတ်ႈ ၵမ်းၼႆႉ ဝၢႆးႁဵတ်းၼၼ်လႆႈ 3-4 ဝၼ်းၶႃႈဝႃႈ လႆႈ 3-4 ဝၼ်းၼႃႇ ဝၢႆးႁဵတ်းၼၼ်လႆႈ 3-4 ဝၼ်း မႄႈထဝ်ႈဝူၼ်ႉဝႃႈ တေႃႈလဵဝ်ၼႆႉ ၸႂ်ၼႆႉပႆႇၵျေႃႇ ၸႂ်ၼႆႉပေႃးပၢင်ႇႁိုၼ်းႁိုၼ်းၼေႃႈ ၸႂ်ပႆႇၵျေႃႇပႆႇသိူဝ်းႁေ တေပဵၼ် ယူႇယူႇသမ်ႉ မႄႈထဝ်ႈၶဝ်ၼႆႉ ယူႇဝၢၼ်ႈၼွၵ်ႈၼႃႇၼေႃႈ။ ၶႄႇၼႆႉပိူၼ်ႈ ၶႄႇၵူၼ်းၵႃႉၼႆႉ ပိူၼ်ႈၽၢၼ်ႇၵႂႃႇၽၢၼ်ႇမႃးတႃႇသေႇ။ ၶႄႇၵူၼ်းၵႃႉမႃးၼႆႉ ၽႅတ်ႈၵႂႃႇႁိမ်းဝၢၼ်ႈ ၽႅတ်ႈမႃးႁိမ်းဝၢၼ်ႈတႃႇသေႇ ၵႆႉၵႆႉမႃးယွၼ်းၵိၼ်ၼမ်ႉဢေႃႈ။ ထႅင်ႈပွၵ်ႈၼိုင်ႈ ၶႄႇၸုမ်းၼၼ်ႉၼင်ႇၵဝ်ႇၼႃႇ ၶႄႇဢၼ်ယၢမ်ႈမႃးယွၼ်းၵိၼ်ၼမ်ႉၼၼ်ႉၵေႃႈ ၵမ်းၼႆႉ ၶႄႇၼႆႉ တႃႇမႃႉၸဵတ်းတူဝ် ၼႃႇ တၢင်ႇငိုၼ်းတၢင်ႇၶမ်း တႃႇမႃႉၸဵတ်းတူဝ် ဢဝ်မႃးဝႆႉၼႂ်းသိင်ႇမႄႈထဝ်ႈၼၼ်ႉၼႃႇ ၼႂ်းသိင်ႇမႄႈထဝ်ႈ။ ႁဝ်းလူဝ်ႇၵႂႃႇၶၢဝ်းတၢင်းၵႆၼႃႇ တၢင်ႇမႃႉႁဝ်းတႃႇၸဵတ်းတူဝ်ၼႆႉ မၼ်းၼၵ်းၼႃႇ ႁဝ်းတေဝႆႉၼႂ်းသိင်ႇမႄႈထဝ်ႈၼႆႉ။ ႁဝ်းၵႂႃႇၶၢဝ်းတၢင်းႁိုင်ၼႃႇ မႄႈထဝ်ႈဢိူၺ်း။ ပေႃးႁဝ်းၵႂႃႇ 3 လိူၼ်ၼႃႇ ပေႃး 3 လိူၼ်ၼႆႉ ပေႃးႁဝ်းဢမ်ႇႁွတ်ႈမႃးၶိုၼ်းၼႆႉ ၶူဝ်းၸိူဝ်းၼႆႉ မႄႈထဝ်ႈဢဝ်ၵိၼ်ဢဝ်လူႇလႃႈ ပဵၼ်ၶွင်မႄႈထဝ်ႈဝႃႈ။ မႄႈထဝ်ႈၵေႃႈဢမ်ႇၵႂႃႇတူၺ်း ဢမ်ႇႁူႉဝႃႈပဵၼ်ဢီႈသင်ၼႃႇ တၢင်ႇမႃႉၸဵတ်းတူဝ် ၶပ်ႉဝႆႉၼႂ်းသိင်ႇ တူၺ်းၵေႃႈဢမ်ႇတူၺ်း ပိၵ်ႉၽၵ်းတူသိင်ႇဝႆႉၼၼ်ႉၼႃႇ။ ၽၢၼ်ႇမႃး 3 လိူၼ်ၵေႃႈဢမ်ႇမႃး 7 လိူၼ်ၵေႃႈဢမ်ႇမႃး ၽၢၼ်ႇမႃး 3 ပီၵေႃႈဢမ်ႇမႃးဝႃႈ ၵူၼ်းဢမ်ႇမႃး ၶႄႇမႃးမႃး မၼ်းပဵၼ်ၶုၼ်သိၵျႃးမႃႉၵူၺ်း မၼ်းၸႂ်ႈၶႄႇတႄႉလူးၼႃႇ ပဵၼ်ၶုၼ်သိၵျႃးမႃႉၵူၺ်း။ ၵေႃႈဝႃႈ ၵႂႃႇယႃႉတူၺ်းလူး ပဵၼ်သင်ဢႃႈ မႃး ပူၼ်ႉမႃးပဵၼ် 3 ပီဢေႃႈ ပဵၼ်သင်မီးၼႂ်းၼႆႉ ၵႂႃႇၵွၵ်းတူၺ်းလူးၼႆ မႄႈထဝ်ႈၵွၵ်းတူၺ်းဢႃႈ ပဵၼ်ငိုၼ်းပဵၼ်ၶမ်းလႃႈလႃႈ ငိုၼ်းတႄႉတႄႉ ၶမ်းတႄႉတႄႉၼႆႉ ပဵၼ်ငိုၼ်းပဵၼ်ၶမ်းလႃႈ မႄႈထဝ်ႈၵေႃႈဝႃႈ ဢလူဝ်းလူဝ်း ဢိူၺ်း ပေႃးၼႆတႄႉ ၶဝ်လၢတ်ႈဝႆႉၵဝ်သၢမ် ၶဝ်မႃးပၼ်မႄႈထဝ်ႈဢဝ်ၵိၼ်ဢဝ်လူႇဢႃႈ ၵဝ်တေလူႇၵမ်းၼႆႉတႄႉ ၵႃႈၼင်ႇတၢင်းလူႇ ၵဝ်ၶႂ်ႈလူႇၼႆႉ ၵဝ်တေလူႇၵူႈမဵဝ်း ၵိၼ်ၵေႃႈဢမ်ႇသဵင်ႈလႆႈ ၼမ်ၼႃႇ။ မႄႈထဝ်ႈၵေႃႈ ၸင်ႇၵႂႃႇၸူးမုၼ်ၸဝ်ႈထဝ်ႈ ၵႂႃႇၸူးမုၼ်ၸဝ်ႈ ၸဝ်ႈသြႃႇႁဝ်း ၶႂ်ႈႁဵတ်းသင်ၶႃႈ တေႃႈလဵဝ်ၼႆႉ ၼႂ်းၵျွင်းၼႆႉ လူဝ်ႇႁဵတ်းသင်ၶႃႈ တီႈလႂ်ၶႂ်ႈႁဵတ်း ၶႂ်ႈႁဵတ်းမဵဝ်းလႂ်လၢႆလၢႆၶႃႈ ၵႂႃႇထၢမ်မုၼ်ၸဝ်ႈ။ မုၼ်ၸဝ်ႈဝႃႈ ႁဝ်းၶႂ်ႈၵေႃႇၽြႃးလူင်သူယႂ်ႇယႂ်ႇ ႁႂ်ႈပေႃးယူႇၵႆၵႆ မုင်ႈမႃးႁၼ်ၽြႃး ႁႂ်ႈၼင်ႈဝႆႉတီႈၵျွင်းႁဝ်းၼႆႉ။ ႁိုဝ် မႄႈထဝ်ႈၶႂ်ႈလူႇႁႃႉ။ ၶႂ်ႈလူႇၶႃႈ။ ပေႃးဝႃႈၸဝ်ႈတေႁဵတ်းၵေႃႈ ၶႃႈတေလူႇ။ တေသဵင်ႈငိုၼ်းႁႂ်ႈၵႃႈႁိုဝ်လႃႇ ၵႃႈၼႆႉ။ ပေႃးမႄႈထဝ်ႈၶႂ်ႈလူႇၵေႃႈ မုၼ်ၸဝ်ႈၵေႃႈထၢမ်တူၺ်း ဢၼ်လၵ်းသမၢင်းၵွၼ်ႇၵႃႈ တေသဵင်ႈၵႃႈႁိုဝ် ႁဝ်းၵေႃႈဢမ်ႇႁူႉဢႃႈ။ ႁဝ်းတေႁဵတ်းတၢင်းသုင်ၵႃႈႁိုဝ် တၢင်းၵႂၢင်ႈၵႃႈႁိုဝ် ႁဝ်းတေဢုပ်ႇတၢင်းၵေႃးပၵၵျွင်းၵႂႃႇၼႆ ပေႃးၼၼ်ၵေႃႈ ပေႃးဢုပ်ႇယဝ်ႉ ၵႂႃႇလၢတ်ႈမႄႈထဝ်ႈၶိုၼ်း ဝႃႈၸိူင်ႉၼႆ။ ဢေႃႈၶႃႈ ပေႃးၼၼ်ၵေႃႈ ပေႃးဢုပ်ႇၵၼ်ယဝ်ႉၵေႃႈ ပွင်ႇမႄႈထဝ်ႈၼႃႇ မႄႈထဝ်ႈတေမႃးလူႇတၢၼ်း။ ပိူၼ်ႈၵေႃႈဢုပ်ႇၵၼ် ႁဵတ်းပၢင်ၵုမ်ၵၼ်ၼႃႇ တေႁဵတ်းတၢင်းၵႂၢင်ႈၵႃႈႁိုဝ် တၢင်းသုင်ၵႃႈႁိုဝ် တေႁဵတ်းၵေႃႇၵႃႈလႂ် ႁဵတ်းၵႃႈလႂ်ၼႆ ဢုပ်ႇၵၼ်ယဝ်ႉ ပိူၼ်ႈမႃးလၢတ်ႈမႄႈထဝ်ႈ ၵႃႈၼႆႉ ၵႃႈၼႆႉ မႄႈထဝ်ႈ မႄႈထဝ်ႈတေလူႇၵႃႈႁိုဝ် တေပဵၼ်လႆႈၵႃႈႁိုဝ်ၼႃႇ။ မႄႈထဝ်ႈဝႃႈ ၽႂ်ၶႂ်ႈႁူမ်ႈလူႇၵေႃႈႁူမ်ႈလူႇ ႁူမ်ႈလူႇၵႃႈႁိုဝ်ၵေႃႈၸူမ်းဢႃႈ ၵူၺ်းၵႃႈမႄႈထဝ်ႈၼႆႉ လူႇၼမ်လိူဝ်ၼၼ်ႉၵေႃႈလႆႈဢႃႈ မႄႈထဝ်ႈဝႃႈၼၼ်ၼႃႇ။ ၵေႃႈလႆႈ မႄႈထဝ်ႈၼႆႉ မႄႈထဝ်ႈတေၸူမ်းၼႃႇ လႆႈလူႇလႆႈတၢၼ်းၼႃႇ။ ၵမ်းၼႆႉ ပေႃးႁဵတ်းၽြႃးပႆႇယဝ်ႉသမ်ႉ မိူဝ်းထၢမ်မုၼ်ၸဝ်ႈထႅင်ႈထႅင်ႈ။ မုၼ်ၸဝ်ႈဝႃႈ ၶႂ်ႈႁဵတ်းသလွပ်ႈ ၶႂ်ႈႁဵတ်းၼၵႃး ၶႂ်ႈလူႇတိၵ်းတိၵ်း လူႇတိၵ်းတိၵ်းဝႃႈ မႄႈထဝ်ႈၼၼ်ႉၼႃႇ။ လူႇလူႇတၢၼ်းတၢၼ်း လူႇလူႇတၢၼ်းတၢၼ်း ၵျွင်းလႂ်လူဝ်ႇႁဵတ်းလူဝ်ႇသၢင်ႈၵေႃႈ ၵႂႃႇလူႇၵႂႃႇတၢၼ်းႁႂ်ႈၼၼ်ႉတိၵ်းတိၵ်းဢႃႈ ၼမ်ၼႃႇ ငိုၼ်းၶမ်းဢမ်ႇသဵင်ႈလႆႈ။ ဢၼ်ၼႆႉၼႃႇ ၸဝ်ႈသြႃႇၵေႃႈ တိုၵ်ႉမီးယူႇၶႃႈ ၸဝ်ႈသြႃႇဢၼ်ၶႆႈၼႄႁဝ်းၼႆႉၼႃႇ။ တႄႇမႄႈထဝ်ႈၼၼ်ႉတႄႉ ဢမ်ႇမီးဢဝ်ၵႃႈႁိုင်ဢွင်ႈ ႁဵတ်းၼႆၶႃႈ။ ၼႆဝႃႈ ပိူၼ်ႈဝႃႈ ဢၼ်လီၵေႃႉၵႆႇလႄႈ ပဵၼ်သထေးၼႆႉၼႃႇ ပေႃႈမႄႈပီႈၼွင်ႉၶဝ် ၶႃႈၸိုဝ်ႈသြႃႇၶူးမိူင်းလီ ယူႇၵဵင်းမႆႇၶႃႈ။ တီႈၶႃႈလႆႈလဵပ်ႈႁဵၼ်းမႃး လႆႈလေႉလႃႇမႃးၼႆႉ ၵေႃႉၵႆႇယဝ်ႉၵေႃႈမီးၼႆႉၼႃႇ မီးသၢမ်မဵဝ်းၶႃႈၼေႃႈ။ ဢၼ်ၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသင်ႇၵႄႇၸေးၶႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၸဝ်ႈဢုပၵုတ်ႈ ပေႉၽေးၼႆၶႃႈ။ ၸဝ်ႈဢုၽေး ဢမ်ႇပႆႇတၢႆၶႃႈ တိုၵ်ႉမီးတေႃႇတေႃႇလႄႈ တိုၵ်ႉပဵၼ်ၸဝ်ႈသၢင်ႇဢွၼ်ႇၶႃႈၼႆႉ ဢမ်ႇပႆႇတၢႆၶႃႈ။ ၸဝ်ႈဢုပၵုတ်ႈ ပေႉၽေးၼႆၶႃႈၼေႃႈ။ ၸဝ်ႈသီႇဝလီႇ လၢပ်ႈလီၼႆၶႃႈဝႃႈ။ ၸဝ်ႈသီႇဝလီႇ လၢပ်ႈလီ။ ၸဝ်ႈသင်ႇၵႄႇၸေး သထေးတေႃႇ ၸဝ်ႈသင်ႇၵႄႇၸေး သထေးတေႃႇၸူဝ်ႈ။ ၸဝ်ႈသင်ႇၵႄႇၸေး သထေးတေႃႇၸူဝ်ႈ ဢၼ်ဝႃႈပဵၼ်ၸဝ်ႈသၢင်ႇ ဢၼ်ပီးပီးၼၼ်ႉၶႃႈ။ ၸဝ်ႈသၢင်ႇသီႇဝလီႇ ဢၼ်ဝႃႈႁႃႉ ဢမ်ႇဝႅၵ်ႇဝီးႁႄၼၼ်ႉၶႃႈ။ ၸဝ်ႈဢုပၵုတ်ႈ ဢၼ်ဝႃႈသမ်ႉ ဢဝ်မိုဝ်းၸူၵ်းသပိတ်ႈႁႄ ဢဝ်သုင်းသွမ်းၼၼ်ႉၶႃႈၼေႃႈ။ ၼၼ်ႉ ၸဝ်ႈဢုပၵုတ်ႈ။ ဢၼ်ၼႆႉ ၼႂ်းသႃႇသၼႃႇၼႆႉ သၢမ်ၸဝ်ႈၼႆႉ လူဝ်ႇၵေႃႉၵႆႇ ၵူႈၵေႃႉၵူႈၵေႃႉၶႃႈၼေႃႈ။ ပေႃးဝႃႈ ၽြႃးၸဝ်ႈတႄႉၼေႃႈ ပဵၼ်ဢၼ်ထွတ်ႈဢၼ်မျၢတ်ႈ ယွၼ်းသူး ၽြႃးၸဝ်ႈၼႆႉ ပဵၼ်ဢၼ်ဢမ်ႇမီးတၼ်ႇႁႃႇၵိလေႇသႃႇယဝ်ႉၶႃႈ၊ မူတ်းၵိလေႇယဝ်ႉ။ မၵ်ႉၶႂ်ႈမီးၼႆႉ ႁဝ်းၶႃႈလူဝ်ႇယွၼ်းတီႈၸဝ်ႈဢုပၵုတ်ႈ၊ ယွၼ်းတီႈၸဝ်ႈသီႇဝလီႇ၊ ယွၼ်းတီႈၸဝ်ႈသင်ႇၵႄႇၸေး ႁႃႉၼႃႇ။ ဢၼ်ၼႆႉပဵၼ်တီႈသႃႇသၼႃႇ ပုတ်ႉထယတၼႃႇ ထမ်ႇမယတၼႃႇ သင်ႇၶယတၼႃႇ ၵႅဝ်ႈမျၢတ်ႈတင်းသၢမ်ၶႃႈ။ လိူဝ်သေၼၼ်ႉ ႁဝ်းၶႃႈ ၵူဝ်းၵႂၢႆႇ ၸဝ်ႈသြႃႇၶဝ် ၸဝ်ႈသြႃႇလင်လင်ၶဝ်ၼႃႇ ၸဝ်ႈသြႃႇဢၼ်ပိူၼ်ႈၵျၢင်ႉလီၵမ်လီ မုၼ်ၸဝ်ႈၵျၢင်ႉလီၵမ်လီ ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈသြႃႇလူင်ၶဝ်ၸဝ်ႈ ရႁၢၼ်းသင်ႇၶႃႇၶဝ်ၸဝ်ႈၼႃႇ ၵူႈၸဝ်ႈၵူႈၵေႃႉ ဢၼ်ပိူၼ်ႈၵျၢင်ႉလီၵမ်လီ ၸဝ်ႈသၢင်ႇၸဝ်ႈၸၢင်းၵေႃႈလႆႈ တီႈဢၼ်ပိူၼ်ႈၸွမ်းဝိၼႄးလီလီငၢမ်းငၢမ်းၼၼ်ႉ ၼၼ်ႉၵေႃႈလီၵူဝ်းၵႂၢႆႇ။ ၼွၵ်ႈသေၼႆႉ ႁဝ်းၵေႃႈၵူဝ်းၵႂၢႆႇ ၵုင်ႇသြႃႇသမႃး ၸဝ်ႈၵျေးၸူး ၵုင်ႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်ၸဝ်ႈၼႃႇ တီႈမီးၵူႈႁိူၼ်း မီးၵူႈႁေႃၵူႈႁိူၼ်းၶႃႈ။ ပေႃးဢဝ်ႁူင်ၸုၺ်ႉဝႃႈၼႆၼႃႇ ႁၢင်ႈၶုၼ်ႁေႃၶမ်းၼႆႉ လူဝ်ႇမီးၵူႈႁိူၼ်းၵွၼ်ႇၶႃႈ တေလႆႈမႅၼ်ႈမဵဝ်းၼႃႇ။ ႁၢင်ႈၶုၼ်ႁေႃၶမ်းဢႃႈ ႁၢင်ႈၸဝ်ႈၽႃႉဝႃႈ ႁၢင်ႈပေႃႈႁၢင်ႈမႄႈႁဝ်း ၸိူဝ်းၼႆႉၼႃႇ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ မႃးၵူဝ်းၵႂၢႆႇထႅင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၶႃႈၼေႃႈ။ ၼႆႉပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လူဝ်ႇၵူဝ်းၵႂၢႆႇၵူႈၵေႃႉ ၵူႈႁေႃၵူႈႁိူၼ်းၶႃႈ။ လူဝ်ႇၵူဝ်းၵႂၢႆႇၵူႈၵေႃႉၶႃႈ ၵူႈၵေႃႉ ၵူႈၵေႃႉ ၵူႈႁေႃၵူႈႁိူၼ်း လူဝ်ႇလီၵူဝ်းၵႂၢႆႇ။ ပေႃးၵူဝ်းၵႂၢႆႇၼႆ ႁဝ်းတေပဵၼ်ၵူၼ်းမၢၵ်ႈၵူၼ်းမီးၶႃႈ မီးငိုၼ်းမီးၶမ်း ယူႇလီၵိၼ်ဝၢၼ်။ ပေႃးႁဝ်းၵႂႃႇထိူၼ်ႇၵႂႃႇၶိူဝ်း ႁဝ်းၵေႃႈၸပ်းတူဝ်ႁဝ်းၵႂႃႇၼွၼ်းၵႃႈလႂ်ၵႃႈလႂ် ၼွၼ်းၼႂ်းထိူၼ်ႇၼႂ်းၶိူဝ်း ၼွၼ်းၼႂ်းႁူၺ်ႈၼႂ်းလွႆ ၼွၼ်းၸွမ်းတူၼ်ႈမႆႉတူၼ်ႈတွၵ်ႇ ၼွၼ်းလႆႈၵူႈတီႈ ၽဵတ်ႇၵေႃႈဢမ်ႇလွၵ်ႇ ၽီၵေႃႈဢမ်ႇလွၵ်ႇၶႃႈ ႁဝ်းလူဝ်ႇပႃးၸပ်းတူဝ်ၵႂႃႇ။ ၼႆႉၵေႃႈပဵၼ်ဢၵျူဝ်းထႅင်ႈမဵဝ်း။ ယဝ်ႉၵေႃႈ ႁဝ်းၵႃႉႁဝ်းၶၢႆ ႁဝ်းၵေႃႈတေမီးငိုၼ်းမီးၶမ်း။ ပိူၼ်ႈၼိၵ်ႈၼၢမ်ႇႁဝ်း ပိူၼ်ႈပေႉၵိၼ်ႁဝ်း ပိူၼ်ႈၼိၵ်ႈၸၢၵ်ႈႁဝ်း ဢမ်ႇလႆႈႁေမဵဝ်းၶႃႈ။ ပိူၼ်ႈႁဵတ်းၵေႃႈဢမ်ႇတိူဝ်ႉႁဝ်းယဝ်ႉၼႃႇ။ ပေႃးၽႂ်ႁဵတ်းၵေႃႈ မၼ်းၵႂႃႇၸူးမၼ်းၶိုၼ်းၵူၺ်းဢႃႈၼႃႇ။ ပေႃးႁဝ်းမီးၸိူင်ႉၼႆဝႆႉလီ ဢၼ်ႁဝ်းၶႃႈလႆႈၵႂႃႇဢဝ်မႃးၼႆႉၵေႃႈ မၼ်းမီးၼႂ်းပိတၵၢတ်ႈသၢမ်ၵွင်ၶႃႈ။ မီးၼႂ်း မႃးၸွမ်းပိုၼ်းၽြႃးပဵၼ်ၸဝ်ႈမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ ၶႃႈတေဢၢၼ်ႇၼႄဝႃႈ မိူင်းလႂ်ႁွင်ႉၸိုဝ်ႈၸိူင်ႉႁိုဝ်ၶႃႈၼေႃႈ။ ၵႂၢမ်းၵျႃႇပၢၼ်ႇၼႆႉ ပေႃးၶဝ်ဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၶဝ်တေဝႃႈ ဢုမ်း သမ်ႇပႃႇလႃႇ ၸႃႇလိၼ်ႇ တေႃႇယေႇ သႂႃႇႁႃႉ ၼႆႉၶႃႈ။ ၶဝ်ဝႃႈၵဝ်ႈၵႂၢမ်းၶႃႈၼေႃႈ။ ဢၼ်ၼႆႉၵႂၢမ်းၸဝ်ႈၼႆႉၶႃႈ ၸဝ်ႈပႂ်ႉၼႆႉၶႃႈ။ ၵျႃႇပၢၼ်ႇၶဝ်ဝႆႈဝႃႈ ဢုမ်း သမ်ႇပႃႇလႃႇ ၸႃႇလိၼ်ႇ တေႃႇယေႇ သႂႃႇႁႃႉ ၼႆၶႃႈၼေႃႈ။ ဢုမ်း သမ်ႇပႃႇလႃႇ ၸႃႇလိၼ်ႇ တေႃႇယေႇ သႂႃႇႁႃႉ ၼႆဝႃႈၵဝ်ႈၵႂၢမ်း။ ဢၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၵေႃႈ ၵႂၢမ်းထႆးၼႆႉ ၶဝ်ႁွင်ႉ ထၢဝ်ႉဝဵတ်ႉသုဝၼ်းၼႃႇ ထၢဝ်ႉဝဵတ်ႉသုဝၼ်း။ ထၢဝ်ႉဝဵတ်ႉၼႆႉၵေႃႈ ပေႃးၵႂၢမ်းမၢၼ်ႈႁွင်ႉဝႃႈ ဝေႇသၼႃႇ။ သုဝၼ်းၼႆႉ ၵႂၢမ်းမၢၼ်ႈႁွင်ႉဝႃႈ သုဝုၼ်ႇၼ ၼၼ်ႉၼႃႇ။ ဝေႇသ သုဝုၼ်ႇၼၼႃႇ။ ၵမ်းၼႆႉ ၸိုဝ်ႈၵႃႈတီႈမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၸဝ်ႈပူႇထၢဝ်ႉဝဵတ်ႉသုဝၼ်း လၢႆလၢႆဢႃႉၼေႃႈ။ တီႈၼႂ်းမိူင်းၵျႃႇပၢၼ်ႇ ႁွင်ႉဝႃႈ ၽိသမွၼ်ႉၼႃႇ။ ၸိုဝ်ႈၵႂၢမ်းၵျႃႇပၢၼ်ႇ ႁွင်ႉဝႃႈ ၽိသမွၼ်ႉ။ ၽိသမွၼ်ႉ ပေႃးပိၼ်ႇပဵၼ်ၵႂၢမ်းတႆးႁဝ်း ပွင်ႇဝႃႈ ၸဝ်ႈၽၢႆႇၸူၵ်ႈလၢပ်ႈလီ ၸဝ်ႈမီးငိုၼ်းမီးၶမ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼၼ်ႉၶႃႈ မိူၼ်ၵၼ်။ ဢၼ် ၵႂၢမ်းမိူင်းတိပႅတ်ႉၼႃႇ မိူင်းတိပႅတ်ႉ တိပႅတ်ႉၼႆႉ ၽၢႆႇၼိူဝ်မိူင်းၶႄႇပုၼ်ႉ။ ၵေႃႈဝႃႈ မိူင်းတိပႅတ်ႉၼႆႉၵေႃႈ ၶဝ်ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈမိူၼ်ၵၼ်။ တီႈမိူင်းၶဝ်ၼႆႉ ၶဝ်ၵေႃႈႁဵတ်းႁၢင်ႈၸိူင်ႉၼႆဝႆႉၵေႃႈယဝ်ႉ ႁဵတ်းႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းဝႆႉ။ ၵူၺ်းၵႃႈ ၵႂၢမ်းတိပႅတ်ႉၶဝ်ႁွင်ႉၸဝ်ႈႁဝ်းဝႃႈ ၸဝ်ႈသမ်ႇၽႃႇလၼႆၶႃႈ။ ၸဝ်ႈသမ်ႇၽႃႇလၼႆၶႃႈ။ ၵႂၢမ်းတိပႅတ်ႉၶႃႈၼေႃႈ။ ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆၶႃႈ။ ႁွင်ႉဝႃႈ ၸဝ်ႈသမ်ႇၽႃႇလ။ ၵမ်းၼႆႉ တီႈၼႂ်းမိူင်းၶႄႇ ႁွင်ႉသွင်ၸိုဝ်ႈၶႃႈ။ တီႈၼႂ်းမိူင်းၶႄႇ မီးတၢင်းပႃႇလိၼႆႉ ႁွင်ႉဝႃႈ ထၼထိပတိၼႆၶႃႈ။ ၸဝ်ႈထၼထိပတိ ၼၼ်ႉလႆႈပွင်ႇၵႂၢမ်းတႆးၼေႃႈ။ ၸဝ်ႈထၼထိပတိ ထၼထိပတိၼႆဝႃႈ။ ပေႃးပဵၼ် ၵႂၢမ်းၶႄႇၶဝ်ၸမ်ႉ ႁွင်ႉဝႃႈ ၸႆးသိင်ႇဢေႉၼႆၶႃႈ။ ဢၼ်ၼႆႉပဵၼ်ၵႂၢမ်းၶႄႇၶႃႈ။ ႁွင်ႉဝႃႈ ၸႆးသိင်ႇဢေႉ။ ၸႆးသိင်ႇဢေႉၼႆႉ ပေႃးလၢတ်ႈၵႂၢမ်းတႆးႁဝ်းၵေႃႈဝႃႈ ပီႈၼွင်ႉထႆးၶဝ်ပိၼ်ႇဝႆႉဝႃႈ เทพเจ้าแห่งโชคลาภ ၼႆၶႃႈဝႃႈ။ ပွင်ႇဝႃႈ ၸဝ်ႈၶုၼ်သၢင် ၸဝ်ႈၶုၼ်သၢင် ၽၢႆႇပၼ်ၸူၵ်ႈပၼ်လၢပ်ႈ လၢပ်ႈသပ်ႉပၵႃႇလီၼႆၶႃႈၼေႃႈ။ ၼႆႉပဵၼ်ၸိုဝ်ႈဢၼ်တႄႉလႄႈမိူင်းႁွင်ႉမိူၼ်ၵၼ်ၶႃႈ။ ၵူၺ်းၵႃႈ တႆးႁဝ်းၶႃႈ တေႁွင်ႉဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼၼ်ႉၶႃႈၼေႃႈ။ ၶႂ်ႈႁွင်ႉၸွမ်းပီႈၼွင်ႉထႆးၵေႃႈလႆႈ ၵေႃႈဝႃႈ ထႆးၶဝ်ၼႆႉ ၶိုၼ်ႈယႂ်ႇမႂ်ႇသုင် ထႆးၶဝ်ၼႆႉ ပိူၼ်ႈမီးဝၢၼ်ႈမီးမိူင်း လွတ်ႈလႅဝ်းၵွၼ်းၶေႃယဝ်ႉ။ မိူင်းတႆးႁဝ်းသမ်ႉ ပႆႇလႆႈလွတ်ႈလႅဝ်းၵွၼ်းၶေႃ မၢၼ်ႈၶဝ်တိုၵ်ႉဢုပ်ႉဝႆႉယူႇ။ ပေႃးဝႃႈမိူင်းတႆးလွတ်ႈလႅဝ်းၵွၼ်းၶေႃၼႆၵေႃႈ မၼ်းၵေႃႈမိူၼ်ထႆးၼၼ်ႉၶႃႈလႄႈ။ တႆးတင်းထႆးၵေႃႈမိူၼ်ၵၼ်ၼႃႇ၊ လၢႆးဢုပ်ႉပိူင်ႇၵေႃႈမိူၼ်ၵၼ်၊ လၢႆးယူႇလၢႆးသဝ်းၵေႃႈမိူၼ်ၵၼ်၊ ၼမ်ႉလိၼ်ႁိၼ်ၽႃၵေႃႈမိူၼ်ၵၼ်၊ ၵေႃႈပီႈၼွင်ႉၵၼ်ၼႃႇ။ တႆးတင်းထႆးပဵၼ်ပီႈၼွင်ႉၵၼ်၊ လၢႆးယူႇလၢႆးသဝ်း ဢုပ်ႉပိူင်ႇဝၢၼ်ႈမိူင်းၵေႃႈပဵၼ်ဢုပတေႇမိူၼ်ၵၼ်ၶႃႈ။ ပေႃးမိူင်းတႆးၵွၼ်းၶေႃၵေႃႈ တေၵဵဝ်ႇမိူၼ်ၸိူင်ႉမိူင်းထႆးၼႆၶႃႈၼေႃႈ။ ႁဝ်းၶႃႈၵေႃႈ မုင်ႈမွင်းသူးတွင်းဝႃႈ ပေႃးမိူင်းတႆးၵွၼ်းၶေႃ ႁဝ်းၶႃႈတေဢဝ်ၶဝ်ႈမိူဝ်းၼႂ်းမိူင်းတႆးႁဝ်းၵေႃႈၼႆႉ ဢဝ်ၶဝ်ႈမိူဝ်းဝႆႉၵူႈၵၢၼ်ၵူႈၵျွင်း ၵူႈႁေႃၵူႈႁိူၼ်းၶႃႈၼေႃႈ။ ႁႂ်ႈႁဝ်းၶႃႈလႆႈၵူဝ်းၵႆႇမိူၼ်ၼင်ႇထႆးၼႆႉ ႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်းၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈၼေႃႈ။ သႃႇထုၶႃႈ သႃႇထုၶႃႈ သႃႇထု ၼႆၶႃႈ။ သႃႇထု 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 သႃႇထု။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၵေႃႈ ၶႃႈၶႃႈဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ် ၼႂ်းၶၢဝ်းယၢမ်းၵၢင်ဝၼ်းတဵင်ႈၶႃႈ မိူဝ်ႈၼႆႉၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ်ၵေႃႈ ထၢတ်ႈတေႁဵတ်းၵၢၼ်ႁဵတ်းငၢၼ်းၵၼ် ပဵၼ်ႁဵတ်းၵၢၼ်ႁဵတ်းငၢၼ်းလႄႈ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉၼႃႇ။ ၶႃႈသြႃႇၵူးမိူင်းလီ ယူႇၵဵင်းမႆႇၶႃႈ။ ပေႃးၶႂ်ႈထၢမ်တူၺ်းမၢႆၽူင်းၵေႃႈ ထၢမ်ၶဝ်ႈမႃးလႆႈ၊ ၶႂ်ႈထၢမ်တူၺ်းလွင်ႈၵဵဝ်ႇလီဢမ်ႇလီၵေႃႈ ထၢမ်ၶဝ်ႈမႃးလႆႈ။ ယဝ်ႉၶႂ်ႈသိုဝ်ႉမၢႆၽူင်းလီလီၼႆၵေႃႈ မႃးသိုဝ်ႉတီႈၶႃႈၼႃႇ။ ၶႃႈသြႃႇၵူးမိူင်းလီ ယူႇၵဵင်းမႆႇ။ ၶႃႈၶၢႆမၢႆၽူင်းဢၼ်လီ မၢႆၸၢၵ်ႈလၢတ်ႈဢၼ်လီ မၢႆၽူင်းမင်ႇၵလႃႇဢၼ်လီ ၶၢႆပိူဝ်းမူင်းၶူၼ်း ပိူဝ်းလီ မၢႆၸၢၵ်ႈလၢတ်ႈလီ ပိူဝ်းထူဝ်းရသပ်းဢၼ်လီ ၶႃႈၶၢႆၼမ်ႇပၢတ်ႈၽူင်းဢၼ်လီလီၶႃႈ။ မီးငိုၼ်းမီးၶမ်း မႅၼ်ႈၸွမ်းၼႃႈၵၢၼ်တႃငၢၼ်း ယူႇလီၵိၼ်ဝၢၼ် မဵတ်ႉတႃႇလီ ၽီႁၵ်ႉၵူၼ်းႁၵ်ႉ ႁႃငိုၼ်းလႆႈငၢႆႈၶႃႈ။ ႁႃငိုၼ်းငၢႆႈၶႃႈၼေႃႈ။ မီးပိူဝ်းလီ ႁႃငိုၼ်းငၢႆႈ၊ မီးမၢႆၽူင်းလီ လီၵူႈမဵဝ်းၶႃႈ။ မီးမၢႆၽူင်းလီ ႁႃငိုၼ်းငၢႆႈၼႆၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။